ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ၵေႃႈၶႃႈမႃးတူၺ်း ဢၼ်ပဵၼ်တီႈ ၸိုဝ်ႈသဵင်လိုဝ်းလင်ယူႇတီႈၼႂ်းမိူင်းထႆးၼႆႉတႄႉၵေႃႈ တေမီးယူႇသွင်လွင်ႈၶႃႈၼေႃႈ သွင်လွင်ႈ။ လွင်ႈၼိုင်ႈၵေႃႈ ဢၼ်တီႈလုၵ်ႈဢွၼ်ႇ 11 ၶူပ်ႇၶႃႈၼေႃႈ ၶီႇၵႃးၽႃႇမုၼ်ၸဝ်ႈလႆႈလူႉလွၼ်ႇၵႂႃႇ 10 ပႃးၶႃႈၼေႃႈ 10 တူၼ် 10 ပႃးၼၼ်ႉၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ တေပဵၼ် ၼၢင်းယိင်းသၢဝ်ႁၢင်ႈလီၶႃႈၼေႃႈ သၢႆၵၢၼ်မိၼ် မိူင်းထႆးၶႃႈၼေႃႈ ထုၵ်ႇတီႉၺွပ်းလႆႈတီႈမိူင်းဢေႃးသထရေးလီးယႃးၼႆႉၶႃႈၼေႃႈ။ ဢၼ်ၼႆႉ မၼ်းၼၢင်းၵေႃႈ ဢႃႇယုတိုၵ်ႉႁႃလႆႈ 26 ပီၵူၺ်းၶႃႈၼေႃႈ ထုၵ်ႇၺွပ်း တီႉဝႆႉတီႈမိူင်းဢေႃးသထရေးလီးယႃးၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတင်း ဢၼ်တီႈၶၢဝ်ႇငၢဝ်း လုၵ်ႈဢွၼ်ႇ 11 ၶူပ်ႇၶႃႈၼေႃႈ ႁေႃႈၵႃးၽႃႇမုၼ်ၸဝ်ႈၶႃႈၼေႃႈ။ မိူဝ်ႈဝႃး ၶမ်ႈဝႃးၼႆႉၵေႃႈ ၶႃႈႁဝ်းၶႃႈၵေႃႈလႆႈလၢတ်ႈၵႂႃႇယဝ်ႉ ၵမ်းၼိုင်ႈၶႃႈၼေႃႈ။ ၶမ်ႈၼႆႉၼႆႉၵေႃႈ တေၶႂ်ႈမႃးၶူၼ်ႉၶိုၼ်းတူၺ်း ဢၼ်တီႈၵေႃႉဢၼ် မႃးလႃႇႁင်းမုၼ်ၸဝ်ႈ ၸိူင်ႉၼႆၶႃႈၼေႃႈ။ မုၼ်ၸဝ်ႈၼႆႉ ဢမ်ႇထုၵ်ႇလီလႆႈ ၵႂႃႇပႆၸွမ်းၶၢင်ႈတႃႈၶၢင်ႈတၢင်းၸိူင်ႉၼၼ်ၼႆၶႃႈၼေႃႈ။ ဝူတ်ႈဝဵၼ်းၵၢမ်ႇ ဢၼ်ဝႃႈၼႆႉ ၸွင်ႇမီးတႄႉ ဢမ်ႇမီးတႄႉၼႆ ႁဝ်းၶႃႈမႃးထတ်းသၢင်တူၺ်းၼႆၶႃႈၼေႃႈ။ ၵမ်းၼႆႉ လုၵ်ႈဢွၼ်ႇၵေႃႉၼႆႉၼႆၵေႃႈ ၶီႇၵႃးၼႆၶႃႈၼေႃႈ။ ၼႂ်းၶၢဝ်ႇၼၼ်ႉတႄႉၵေႃႈ ဝႃႈဝႆႉဝႃႈ သေႃးၵႃးၼႆႉ ၶမ်ဝႆႉတီႈၵႃးၼႆၶႃႈၼေႃႈ။ လုၵ်ႈဢွၼ်ႇၼႆႉ ၶိုၼ်ႈၵႂႃႇၶီႇသေလႄႈ ပိၵ်ႉၽၵ်းတူမၼ်းႁေ ၶတ်းဝႆႉသေႃးတၢင်းၼႂ်းမၼ်းပႅတ်ႈၼႆၶႃႈၼေႃႈ။ လွၵ်ႉၵုၼ်ႇၸေႇတၢင်းၼႂ်းမၼ်းပႅတ်ႈ မႄႈထဝ်ႈမၼ်းႁၢမ်ႈဢမ်ႇတၼ်းၼႆၶႃႈၼေႃႈ။ ယႃႇပေၶီႇၵႃးဢွၵ်ႇၵႂႃႇၼႆၵေႃႈ ႁၢမ်ႈဢမ်ႇလႆႈၶႃႈၼေႃႈ။ လုၵ်ႈဢွၼ်ႇၼႆႉၵေႃႈ သမ်ႉၶႂ်ႈတိုဝ်ႉဝႆႉပဵၼ်လုၵ်ႈဢွၼ်ႇၸၢႆးၼႆၶႃႈၼေႃႈ။ ၼႃႈတႃၵေႃႈလၵ်းလႅမ်ၶႃႈၼေႃႈ။ ဢၼ်တီႈၼႂ်းၶၢဝ်ႇဝႃႈလႆႈလုၵ်ႈဢွၼ်ႇၽိသဵတ်ႇ လဵၵ်ႉၽိသဵတ်ႇ ဢၼ်ၼၼ်ႉၼၼ်ႉ ၶဝ်ၶႂ်ႈႁႂ်ႈလုၵ်ႈဢွၼ်ႇၼႆႉ ၵၢင်ႈယၢၼ်ဢပျၢတ်ႈတၢင်းၽိတ်းၵူၺ်းၶႃႈၼေႃႈ။ ပေႃးဝႃႈလဵၵ်ႉၽိသဵတ်ႇၼႆ မၼ်းပွင်ႇဝႃႈလုၵ်ႈဢွၼ်ႇဢမ်ႇတဵမ်ၵႅပ်ႈတဵမ်ပျႃးၼၼ်ႉၶႃႈၼႆႉ မိူင်းထႆးၼႆႉၶႃႈၼႃႇ။ ပေႃးဝႃႈလုၵ်ႈဢွၼ်ႇဢမ်ႇတဵမ်ၵႅပ်ႈတဵမ်ပျႃး ႁေႃႈၵႃးၵႂႃႇၽႃႇပိူၼ်ႈ ပေႃးၼႆၸိုင် မၼ်းတေလွတ်ႈဢပျၢတ်ႈတၢင်းၽိတ်းၼၼ်ႉၶႃႈၼႃႇ။ တီႈတႄႉမၼ်းတႄႉၶႃႈၼႃႇ ၶဝ်ဝႃႈလဵၵ်ႉၽိသဵတ်ႇ ဢၼ်ၼၼ်ႉၼႆၶႃႈၼႃႇ။ ၵမ်းၼႆႉ ၶႃႈတူၺ်းၼႃႈတႃလုၵ်ႈဢွၼ်ႇၵေႃႉၼႆႉၵေႃႈ ဢမ်ႇၸႂ်ႈလဵၵ်ႉၽိသဵတ်ႇၶႃႈၼေႃႈ။ လုၵ်ႈဢွၼ်ႇၵေႃႉၼႆႉ ၼႃႈတႃလၵ်းလႅမ်ၶႃႈၼေႃႈ လၵ်းလႅမ်သႅမ်ၵႃႈ ဝႃႈဢမ်ႇဝႃႈၵေႃႈ ပေႃႈမၼ်းတေလၵ်ႉသွၼ်ပၼ်မၼ်းၶပ်းလူတ်ႉၶႃႈၼေႃႈ။ မေႃလီ မေႃလီၼႆၶႃႈၵႂႃႇ။ ၵမ်ႈၽွင်ႈၵေႃႈ ပိူၼ်ႈႁၼ်မၼ်းၶပ်းလူတ်ႉယူႇၼႆၵေႃႈမီးၶႃႈၼေႃႈ။ ပေႃႈမၼ်းလႆႈသွၼ်မၼ်းၶပ်းလူတ်ႉၼၼ်ႉၶႃႈၼႃႇ။ ဢၼ်တီႈမၼ်းမီးပီႈၼွင်ႉၶဝ် ၵမ်ႈၽွင်ႈပိူၼ်ႈဢဝ်မႃးလူင်းတၢင်းၾဵတ်ႉပုၵ်ႉ ၸိူင်ႉၼႆၶႃႈၼေႃႈ။ ဢၼ်တီႈပေႃႈမၼ်းၼႆႉ ဢွၼ်သွၼ်ၶပ်းလူတ်ႉၶပ်းၵႂႃႇ ၸိူင်ႉၼႆၶႃႈၼေႃႈ။ ပေႃႈမၼ်းၼင်ႈတၢင်းၼိုင်ႈ လုၵ်ႈဢွၼ်ႇၼႆႉၼင်ႈတၢင်းၼိုင်ႈ ႁဵတ်းၼႆ ပိူၼ်ႈသမ်ႉလႆႈထၢႆႇဝႆႉ ဝီႇတီႇဢူဝ်ႇမၼ်းၵေႃႈမီးၶႃႈၼေႃႈ။ ၼႆၶႃႈ ဢဝ်သၢၵ်ႈသေႇလၵ်းထၢၼ်ဢၼ်ၼႆႉၵႂႃႇၼႄပိူၼ်ႈၼႆႉ ထဵင်ဢမ်ႇလႆႈၶႃႈၼႃႇ။ ဢၼ်ၼႆႉ ဢပျၢတ်ႈတၢင်းၽိတ်းမၼ်းယူႇတီႈၽႂ်ၼႆ ဢပျၢတ်ႈတၢင်းၽိတ်းမၼ်းယူႇတီႈပေႃႈမႄႈမၼ်းၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃႈမၼ်းၼႆႉ သွၼ်ပၼ်လုၵ်ႈမၼ်း ဢႃႇယုပႆႇထိုင် 18 ၶႃႈၼေႃႈ။ ၵႃးၼႆႉ ပေႃးဢႃႇယုပႆႇထိုင် 18 ၼႆ ပိူၼ်ႈပၼ်ႁေႃႈၶႃႈလူး မိူင်းထႆးၼႆႉၶႃႈၼႃႇ။ ပေႃးၼႂ်းၵူတ်ႇမၢႆပိူၼ်ႈတႄႉတႄႉ တေဢမ်ႇလႆႈႁေႃႈၵႃး။ လူတ်ႉၶိူင်ႈၼႆႉ ပေႃးဢႃႇယုပႆႇထိုင် 15 ၼႆ ပိူၼ်ႈပၼ်ႁေႃႈၶႃႈၼႃႇ။ ပေႃးဢႃႇယုထိုင် 15 ၵွၼ်ႇ ၶႃႈဝႃႈၼႆႉ ၶႂ်ႈငဝ်ၼွၼ်းတိၵ်းတိၵ်းၶႃႈၼႃႇ ပီႈၼွင်ႉ FC ၶဝ်ဝႃႈ ပီႈၶမ်းလၢဝ် ပႆႇၵႆႉႁၢဝ်ၼွၼ်းၼႃႇ မၼ်းမႃးလၢႆႉသူတ်း မၼ်းလိုၵ်ႉၼႃႇၶႃႈၼႃႇၼေႃႈ။ ပေႃး 10 မူင်းၶိုင်ႈ ၵၢင်ၶိုၼ်းၼေႃႈၶႃႈၼႃႇ 10 မူင်း 48 ဢေႃႈၶႃႈလႄႈ။ ယွၼ်ႉၼၼ် ၶႃႈၵေႃႈယွမ်းၼွမ်းပီႈၼွင်ႉၶဝ်ၶႃႈၼေႃႈ လႆႈမႃးတွင်ႈတၵ်ႉပီႈၼွင်ႉၶဝ်လိုၵ်ႉၶႃႈၼေႃႈ။ ပေႃးပဵၼ်လႆႈတႄႉ ၶႂ်ႈမႃးမွၵ်ႈ 6 မူင်း 7 မူင်းၵၢင်ၶမ်ႈၼႆႉၶႃႈၼေႃႈ။ ၶၢဝ်းၼၼ်ႉၵေႃႈ ဝႃႈပေႃးမီးပီႈၼွင်ႉႁဝ်းၶႃႈ ထူဝ်းမႃးဢုပ်ႇၵၼ် လၢတ်ႈတေႃႇၵၼ်ၶႃႈၼေႃႈ မၼ်းဢမ်ႇပေႃးၶႂ်ႈတၼ်းၶႃႈၼေႃႈ။ ဢၼ် မၼ်းပဵၼ်ပေႃႈမၼ်းလၵ်ႉသွၼ်ပၼ်လုၵ်ႈမၼ်းၼႆၶႃႈၵႂႃႇၼႃႇ။ ပေႃးဝႃႈပေႃႈမၼ်းလၵ်ႉသွၼ်ၼႆ မၼ်းတေဢမ်ႇမေႃသႂ်ႇၵႄးမၼ်းၶႃႈ။ ယႃႇပေၸႂ်ႁိပ်း ယႃႇပေၸႂ်ၼႅတ်ႈၼႃႇ ၽႅဝ်ၵူၼ်းႁဝ်းၼႆၶႃႈၼေႃႈ။ ႁဝ်းၶႃႈ ၶႂ်ႈႁႂ်ႈလုၵ်ႈႁဝ်းၶႃႈ မေႃၶပ်းလူတ်ႉၶပ်းၵႃးၼႆၵေႃႈ ပေႃးဢႃႇယုမၼ်းပႆႇထိုင် 18 ၼႆ ယႃႇပေၵွႆႁႂ်ႈမၼ်းၶပ်းၶႃႈၼေႃႈ။ ပေႃးမၼ်းပဵၼ်မႃးၼႆ ဢဝ်ၵၼ်ဢမ်ႇလႆႈၼၼ်ႉၶႃႈၼႃႇ။ ၵမ်းၼႆႉ တၢင်းမႆႈမႃးၵႂၢင်ႈတီႈၽႂ်ၼႆ ၵႂၢင်ႈတီႈပေႃႈတီႈမႄႈၶႃႈၼေႃႈ။ ပေႃႈထဝ်ႈမႄႈထဝ်ႈ ၵူၼ်းႁိမ်းႁွမ်း ၸိူဝ်းပဵၼ်ၺၢတ်ႈပီႈၼွင်ႉၼႆႉၵေႃႈ မႆႈၸႂ်ၸွမ်းၼၼ်ႉၶႃႈၼႃႇ။ လုၵ်ႈဢွၼ်ႇၼႆႉၵေႃႈ ပိူၼ်ႈတေဢဝ်ၵႂႃႇသင်ႇသွၼ်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ ပေႃးပိူၼ်ႈဝႃႈၶႃႈၼႃႇ ၵႂၢမ်းတႆးႁဝ်းဝႃႈ ၶိင်ႇမွၵ်ႇၵေႃႈမွၵ်ႇ ၶိင်ႇမၢၵ်ႇၵေႃႈမၢၵ်ႇၼႆၶႃႈၼေႃႈ။ မၼ်းတိုၼ်းတေလႆႈပဵၼ်မႃးၵေႃႉလဵဝ်မၼ်းၶႃႈ။ မိူၼ်ၸိူင်ႉၼင်ႇ ပဵၼ်မၢဝ်ႇပဵၼ်သၢဝ်ၸိူင်ႉၼႆၵေႃႈယဝ်ႉ ယႃႇပေၵွႆႁႂ်ႈၶႂ်ႈလႆႈၽူဝ်ၸဝ်ႈၼႃႇ ၶႂ်ႈလႆႈမေးၸဝ်ႈၼႃႇၶႃႈၼေႃႈ။ ပေႃးထိုင်ၶိင်ႇထိုင်ၶၢဝ်းမၼ်း မၼ်းတိုၼ်းပေႃႇမႃးႁင်းၵူၺ်းမၼ်းၶႃႈၼေႃႈ။ မၢင်ၵေႃႉတိုၵ်ႉႁႃပဵၼ်လုၵ်ႈဢွၼ်ႇယူႇ ပေႃးဢဝ်ၽူဝ်ယဝ်ႉၵေႃႈမီး၊ မၢင်ၵေႃႉတိုၵ်ႉႁႃပဵၼ်လုၵ်ႈဢွၼ်ႇယူႇ ပေႃးဢဝ်မေးယဝ်ႉၵေႃႈမီးၼၼ်ႉၶႃႈၼႃႇ။ လုၵ်ႈႁဝ်းလၢင်းႁဝ်း တိုၵ်ႉႁႃၵေႃႉလဵၵ်ႉယူႇ ယႃႇပေပၼ်မၼ်းၵႂႃႇၽိုၵ်းၶပ်းႁေႃႈလူတ်ႉႁေႃႈၵႃးၶႃႈၼေႃႈ။ ပေႃးမၼ်းပဵၼ်မႃးဢဝ်ဢမ်ႇလႆႈ ၼႂ်းၵူတ်ႇမၢႆပိူၼ်ႈမီးဝႆႉယူႇၼႃႇ။ လုၵ်ႈဢွၼ်ႇ ပေႃးဢႃႇယုပႆႇလႆႈ 15 တေဢမ်ႇလႆႈႁေႃႈလူတ်ႉၶိူင်ႈၼႆၶႃႈၼႃႇ။ ပေႃးဢႃႇယုပႆႇလႆႈ 18 တေဢမ်ႇလႆႈႁေႃႈလူတ်ႉယူၼ်းၼႆ ၼႂ်းၵူတ်ႇမၢႆပိူၼ်ႈမီးဝႆႉၶႃႈၼေႃႈ။ ၵႂႃႇယွၼ်းႁဵတ်းဝႂ်ၶပ်းၶီႇ ပိူၼ်ႈဢမ်ႇႁဵတ်းပၼ်ၶႃႈ ပေႃးဢႃႇယုမၼ်းဢမ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇႁဝ်းၶႃႈဝႆႉဝႃႈ ၶိင်ႇမွၵ်ႇၵေႃႈမွၵ်ႇ ၶိင်ႇမၢၵ်ႇၵေႃႈမၢၵ်ႇၼႆ ပေႃးထိုင်ၶိင်ႇထိုင်ၶၢဝ်းမၼ်း မၼ်းတေမွၵ်ႇမႃးႁင်းၵူၺ်း မၢၵ်ႇမႃးႁင်းၵူၺ်း။ မိူၼ်ၸိူင်ႉၼင်ႇ မၢၵ်ႇမူင်ႈမၢၵ်ႇလၢင်းႁဝ်းၶႃႈၼေႃႈ လိူၼ် 6 လိူၼ် 7 မႃး လိူၼ် 3 လိူၼ် 4 မႃး မၼ်းတေမွၵ်ႇမႃးၶႃႈၼေႃႈ။ လိူၼ် 6 လိူၼ် 7 မႃး ႁဝ်းၶႃႈတေလႆႈၵိၼ်ၼႆ မၼ်းမိူၼ်ၼၼ်ၶႃႈ။ ယႃႇပေႁႅင်းၸႂ်ႁိပ်ႈၸႂ်ၼႅတ်ႈၼႃႇၽႅဝ်။ ပေႃးႁႅင်းၸႂ်ႁိပ်ႈၸႂ်ၼႅတ်ႈၼႃႇၽႅဝ်ၵေႃႈ လုၵ်ႈဢွၼ်ႇ 11 ၶူပ်ႇ မိူဝ်ႈသိုၼ်းၼႆႉၶႃႈၼေႃႈ ဝၼ်းထီႉ 3 ၼႆႉ မေႃႁေႃႈၵႃး လိုတ်းလီလိုတ်းတႃႇတႄႉၵေႃႈ ၵႂႃႇၽႃႇပၼ်မုၼ်ၸဝ်ႈယဝ်ႉ။ ပေႃးလွၼ်ႇၵႂႃႇပဵၼ် 10 ပႃးၵမ်းလဵဝ်ၶႃႈၼေႃႈ။ တီႈလိူဝ်ၼႆႉၵေႃႈ မၢတ်ႇၸဵပ်းသႃႁတ်ႉၼႆႉၵေႃႈ ၼမ်ၼႃႇၼႆၶႃႈၼေႃႈ။ ၼႆႉၵေႃႈ ပဵၼ်တၢင်းမႆႈႁူမႆႈၸႂ်ၶွင် ၸဝ်ႈပဵၼ်ၺၢတ်ႈပီႈၼွင်ႉၶႃႈၼေႃႈ။ ဢမ်ႇဝႃႈၵေႃႉလိပ်းၵေႃႉတၢႆ ၵေႃႉႁၢႆၵေႃႉယင်းၵေႃႈ မႆႈႁူမႆႈၸႂ်မိူၼ်ၵၼ်။ ယဝ်ႉၵေႃႈ ပဵၼ်တီႈလီတူၵ်းဢူၵ်းတူၵ်းၸႂ် ၸွတ်ႇတူဝ်မိူင်းထႆးၶႃႈၼေႃႈ။ ၶၢဝ်ႇဢၼ်ၼႆႉ ယဝ်ႉၵေႃႈ မီးၼၢင်းၵေႃႉၼိုင်ႈၶႃႈ ပီႈပီႈႁေၶႃႈၼေႃႈ ၸိုဝ်ႈႁွင်ႉဝႃႈ ၼၢင်းဢွႆႈၼႆၶႃႈၼေႃႈ။ ၼၢင်းဢွႆႈၼႆႉၵေႃႈ ပဵၼ်ၵူၼ်းႁဵတ်းၵူၺ်တဵဝ် တီႈၼႂ်းလၢၼ်ႉၵူၺ်တဵဝ် ၸိုဝ်ႈသဵင်လင်ၵေႃႉၼိုင်ႈၶႃႈ ယူႇတီႈၼႂ်းမိူင်းမုၵ်ႉတႃႁၢၼ်ၶႃႈၼေႃႈ။ ၸိုဝ်ႈၾဵတ်ႉပုၵ်ႉမၼ်းၵေႃႈ ႁွင်ႉဝႃႈ မုၵ်ႉတႃႁၢၼ်ၼႆၵေႃႈၶႃႈၼႃႇ။ ၵမ်းၼႆႉ မၼ်းမႃးလႃႇပၼ်မုၼ်ၸဝ်ႈၶႃႈၼေႃႈ။ မုၼ်ၸဝ်ႈမုၼ်ၸၢင်းၼႆႉၵေႃႈ ဢမ်ႇၵႂႃႇႁႃၼင်ႈတြႃး ၼႂ်းထမ်ႈၼႂ်းႁူး ၼႂ်းႁူၺ်ႈၼႂ်းလွႆ မႃးယူႇႁႅင်းၸွမ်းတႃႈၸွမ်းတၢင်း ပႆၵႂႃႇႁႅင်းၸွမ်းတႃႈၸွမ်းတၢင်း လူတ်ႉၵႃးၽႃႇၵေႃႈ သူမ်ၶူၼ်းယဝ်ႉၼႃႇ။ သူမ်ၶူၼ်းၼႆႉ မၼ်းပွင်ႇဝႃႈ ၵိုင်ႇတၢၼ်ႇယဝ်ႉၼၼ်ႉၶႃႈၼႃႇ။ ၵိုင်ႇတၢၼ်ႇလီၽႃႇ ၵိုင်ႇတၢၼ်ႇလီတၢႆယဝ်ႉဝႃႈ ထၼူၼ်ၶုၼ်တၢင်းပိူၼ်ႈႁဵတ်းမႃးၼႆႉ တႃႇတေႁေႃႈလူတ်ႉႁေႃႈၵႃးၵႂႃႇ ၼႆႉသမ်ႉမႃးပႆယူႇၸွမ်းၶၢင်ႈတၢင်းၼႃႇ။ မၼ်းမႃးလႃႇပၼ်မုၼ်ၸဝ်ႈၼႆႉၶႃႈၼေႃႈ။ ဢၼ်ၸႃႉဢၼ်ပဵၼ်ၸႂ်မၼ်းႁေၵေႃႈ လႃႇၸွမ်းၵေႃႈသမ်ႉမီးၶႃႈၼေႃႈ။ ၸႃႉဢၼ်ဢမ်ႇပဵၼ်ၸႂ်မၼ်းႁေ ဢမ်ႇၶိုၼ်းလႃႇပၼ်မၼ်းၵေႃႈ သမ်ႉမီးၼမ်ၼႃႇၼႆၶႃႈၼေႃႈ။ လူတ်ႉထူဝ်းမႃးလူင်း ဢၼ်ၶဝ်ဝႃႈၼၼ်ႉ ၵမ်ႈၽွင်ႈၵေႃႈဝႃႈ ဢီႇၼႆႉမႂ်းဢမ်ႇႁူႉဢီႈသင် ဢီႇဢိုင်းဢၢင်ႇ ဢီႇဢိုင်ႇၼႆၵေႃႈႁွင်ႉဢႃႈ။ ၵွပ်ႈပိူဝ်ႈဝႃႈ ၼႃႈမၼ်းပီႈပီႈဝႆႉၶႃႈၼႃႇ မၼ်းပီႈပီႈမိူၼ်ဢိုင်းဢၢင်ႇဝႆႉ ပိူၼ်ႈႁွင်ႉဝႃႈ ဢီႇဢိုင်ႇ။ ၵႂၢမ်းထႆးၼႆႉ ဢိုင်ႇၼႆႉပဵၼ်ဢိုင်းဢၢင်ႇဢႃႈ ဢီႇဢိုင်းဢၢင်ႇၼႆ လႃႇပၼ်မၼ်းၵေႃႈမီးတင်းၼမ်ၶႃႈၼႃႇ။ ဢၼ်ဝႃႈမၼ်းလၢတ်ႈၼႆႉ ထုၵ်ႇမႅၼ်ႈဢိူဝ်ႈ ၸိုဝ်ႈဢိူဝ်ႈၸႂ်ႈဢိူဝ်ႈၼႆၵေႃႈ သမ်ႉပႃးၶႃႈၼေႃႈ။ ၵူၼ်းႁဝ်းၼႆႉၵေႃႈ ပၢၵ်ႇပေႃးႁဵင်မႄႈၶႃႈၼေႃႈ။ ၵိၼ်ၶဝ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ် ဢၼ်ပိူၼ်ႈဝႃႈ ၸႂ်ၵူၼ်းဢမ်ႇႁူင်းထူၺ်ႈ ၵမ်ႈၽွင်ႈၶႂ်ႈၵိၼ်ၵူၺ်ႈၵပ်းၵိူဝ် ၵမ်ႈၽွင်ႈၵေႃႈဝႃႈ မၼ်းမၢၼ်ႇမႅၼ်ႈ ၵမ်ႈၽွင်ႈၵေႃႈဝႃႈမၼ်းၽိတ်းၼႆၵေႃႈမီး။ ၵူၺ်းၵႃႈဝႃႈ ဢၼ်မၼ်းလႃႇၼႆႉၼႆ မၼ်းၵေႃႈမီးဢပျတ်ႈတၢင်းၽိတ်းၶႃႈၼေႃႈ။ ပိူဝ်ႈလိူဝ်ပိူၼ်ႈၸဵပ်း ပိူၼ်ႈတၢႆ ပိူၼ်ႈဝၢတ်ႇၶႃႈၼေႃႈ။ တၢႆပဵၼ် 10 ပႃးၶႃႈၼေႃႈ မုၼ်ၸဝ်ႈၼႆႉၶႃႈၼႃႇ။ ႁမ်ႉပၢႆၵႂႃႇသမ်ႉတိူမ်းပိူၼ်ႈထႅင်ႈ ပၢႆၵႂႃႇဢႃးလႃးဝူးပိူၼ်ႈထႅင်ႈၶႃႈၼေႃႈ။ ၸဝ်ႈၶွင်လၢၼ်ႉၵူၺ်တဵဝ် ပိူၼ်ႈလိုပ်ႈမၼ်းဢွၵ်ႇပႅတ်ႈၶႃႈၼေႃႈ။ ဢၼ်မၼ်းၼၢင်းလႃႇၵႂႃႇၼႆႉ မၼ်းဢမ်ႇၵဵဝ်ႇၵပ်း တၢင်းပေႃႇရိသတ်းႁဝ်း လၢၼ်ႉႁဝ်းၼႆႉ။ ဢၼ်တီႈမၼ်းလႃႇၵႂႃႇၼႆႉ ႁဝ်းၵေႃႈ ပဵၼ်ဢၼ်ယိၼ်းၺႅင်ႇၸႂ်ၸွမ်းတႄႉတႄႉၼႆႉ ႁဝ်းလႆႈၸွႆႈထႅမ်ၵူၼ်းၸိူင်ႉၼႆၼႆႉဝႆႉၼႆႉ ၵမ်းၼႆႉ ပိူၼ်ႈလိုပ်ႈမၼ်းဢွၵ်ႇပႅတ်ႈယဝ်ႉ ႁႆႈတွင်းပၢၼ်ႇပဵၼ်ၼမ်ႉႁူၼမ်ႉတႃၵေႃႈ ၸဝ်ႈၶွင်လၢၼ်ႉပိူၼ်ႈဢဝ်မၼ်းဢဝ်ၶႃႈ။ ဝူတ်ႈဝဵၼ်းၵၢမ်ႇၼႆႉ မၼ်းၶၢမ်ႈဝၼ်းၶၢမ်ႈၶိုၼ်းၶႃႈ ပီႈၼွင်ႉၶဝ် မၼ်းမီးတႄႉၶႃႈၼႃႇ။ ၵမ်ႈၽွင်ႈပီႈၼွင်ႉတႆးႁဝ်းဝႃႈ ဝူတ်ႈဢၼ်ဝႃႈၼႆႉ မၼ်းမီးၼႆဝႃႇ ပေႃးလႆႈယူႇလႆႈၵိၼ်ၸၢတ်ႈၼႆႉၵေႃႈပေႃးၼႃႇ။ ၵမ်ႈၽွင်ႈၼႆႉ ႁဵတ်းဝူတ်ႈဢပျတ်ႈၼမ်မႃးၼမ်မႃး ၵႂႃႇၶႃႈဝူဝ်းၶႃႈၵႂၢႆးဝႃႈ ၵႂႃႇလၵ်ႉပိူၼ်ႈၸူၼ်ပိူၼ်ႈဝႃႈ လူၺ်ႈလူၺ်ႈဢႃႈ မီးလႄႈမီးဝႃႈၵေႃႈမီး။ ၵမ်ႈၽွင်ႈၵႃႉယႃႈမဝ်းၵမ်ဝႃႈ ဝႃႈယႃႈမဝ်းၵမ်ၼႆႉ မီးဢပျတ်ႈတၢင်းၽိတ်းဝႃႈ ဢမ်ႇႁၼ်ၶဝ် မီးဢပျတ်ႈတၢင်းၽိတ်းသင် ပိူၼ်ႈၵေႃႈဢမ်ႇယွပ်းလႆႈၶဝ်ၼႃႇ။ လူၺ်ႈဝႃႈလူၺ်ႈဢႃႈၼႃႇ။ ၵမ်ႈၽွင်ႈၵေႃႈ ပႅတ်ႉလႅၼ်ဢဝ်ငိုၼ်းပိူၼ်ႈ ႁဵတ်းၵႅင်ႉ ၶေႃးသႅၼ်ႇတိူဝ်ႇဝႃႈ ၶႄႇၸႃးၽႅၼ်ႉဝႃႈၼႆ ၸိူဝ်းၼႆႉ လူၺ်ႈဝႃႈလူၺ်ႈဢႃႈၼႃႇ။ မၼ်းမီးလေႃႇ ဢပျတ်ႈတၢင်းၽိတ်းၼႃႇ။ ဢပျတ်ႈတၢင်းၽိတ်း မၼ်းပႆႇပေႃႇမႃးၶႃႈၼႃႇ။ ပေႃးဝႃႈမၼ်းပေႃႇမႃးယဝ်ႉၼႆတႄႉၵေႃႈ မၼ်းမီးဢပျတ်ႈတၢင်းၽိတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼၢင်းဢွႆႈ ဢၼ်ၶၢႆၵူၺ်တဵဝ် တီႈမုၵ်ႉတႃႁၢၼ်ၼႆႉၶႃႈၼႃႇ ဢွၵ်ႇမႃးလႃႇမုၼ်ၸဝ်ႈ။ မုၼ်ၸဝ်ႈပိူၼ်ႈမီးသိၼ်မီးထမ်းၵေႃႈမီးၶႃႈၼေႃႈ။ မုၼ်ၸဝ်ႈဢၼ်လီလီၵေႃႈမီး ဢၼ်ႁၢႆႉႁၢႆႉၵေႃႈမီးၶႃႈၼေႃႈ။ ႁဝ်းဝႃႈ ၵႃႈပဵၼ်မုၼ်ၸဝ်ႈ ၵႃႈမၼ်းတေလီႁေတင်းမူတ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇၶႃႈၼေႃႈ။ ၵႃႈပဵၼ်မုၼ်ၸဝ်ႈ ၵႃႈမၼ်းတေႁၢႆႉတင်းမူတ်းၵေႃႈ ဢမ်ႇပဵၼ်လႆႈၼႆ ႁဝ်းၶႃႈယႃႇပေၵႂႃႇဝႃႈပိူၼ်ႈ ယႃႇပေၵႂႃႇထၢင်ႇလဵၵ်ႉပိူၼ်ႈ ပေႃးႁဝ်းဢမ်ႇႁၼ်တႂ်ႈၼႃႈတႂ်ႈတႃၶႃႈၼေႃႈ။ ပေႃးႁၼ်တႂ်ႈၼႃႈတႂ်ႈတႃၼၼ်ႉတႄႉ လႃႇလႃႇ လႃႇလႃႇ ၶျူပ်းပေႃးၸၢင်ႇပေႃးၸၢင်ႇ ဢဝ်လႅမ်ႉၵိူဝ်မႃးလႃႇထႅင်ႈၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ပေႃးႁဝ်းၵႂႃႇႁၼ်မုၼ်ၸဝ်ႈမုၼ်ၸၢင်း ၵႂႃႇၵဝ်းမႄႈယိင်းဝႃႈ ၵႂႃႇၼွၼ်းၸွမ်းၽူႈယိင်းဝႃႈ ႁဵတ်းဢမ်ႇလီဝႃႈၼႆ ၸိူဝ်းၼႆႉတႄႉ လႃႇၶႃႈ လႃႇလႃႇလႃႇ ၶျူပ်းပေႃးၸၢင်ႇယဝ်ႉ ဢမ်ႇၵႃး ပေႃးၶျူပ်းၸၢင်ႇ ဢဝ်ၵိူဝ်မႃးလႅမ်ႉသႂ်ႇတႃထႅင်ႈၵေႃႈ ဢမ်ႇပဵၼ်သင်ၶႃႈၼႃႇ။ ပေႃးႁဝ်းဢမ်ႇႁၼ်ယဝ်ႉ လၢမ်းၽၢမ်းလၢမ်းၽိမ်း ဝႃႈဝီႈဝႃႈဝႃႈၵႂႃႇ မုၼ်ၸဝ်ႈၼႆႉ မၼ်းလီဢိူဝ်ႈ ပဵၼ်လီပဵၼ်ၼႆ တၢႆၵေႃႈလီဝႃႈ သူမ်ၶူၼ်းဢဝ်ၼႆ မၼ်းထုၵ်ႇလီဝႃႈၼၼ်ႉၶႃႈၼႃႇ ပီႈၼွင်ႉၶဝ်။ ပေႃးဝႃႈၼႆၵေႃႈ မၼ်းမီးဢပျတ်ႈၶႃႈၼေႃႈ။ ဝူတ်ႈဢပျတ်ႈ ဢၼ်ဝႃႈမၼ်းမီးတႄႉၶႃႈ။ ဢၼ်ယွၼ်ႉပိူဝ်ႈဝႃႈ မၼ်းလႃႇမုၼ်ၸဝ်ႈ ဢၼ်တီႈလူတ်ႉၽႃႇမုၼ်ၸဝ်ႈသဵင်ႈၵၢမ်ႇၼႆႉလႄႈ မၼ်းလႃႇၼႆႉ ၸဝ်ႈၶွင်ၼႃႈၼႆႉ လိုပ်ႈမၼ်းဢွၵ်ႇပႅတ်ႈၵမ်းလဵဝ်ၶႃႈၼႃႇ။ ဢမ်ႇလႆႈဢဝ်ၶႃႈငိုၼ်းလိူၼ်ၶႃႈၼႃႇ။ ဢၵျွင်းငိုၼ်းလိူၼ်မၼ်းၵေႃႈ တေယႂ်ႇဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းမေႃႁဵတ်းၵူၺ်ႇတဵဝ်ၶႃႈလူးၼႃႇ။ မိူင်းထႆးၼႆႉ ပေႃးပဵၼ်ၵုၵ်ႉၼႆ ငိုၼ်းလိူၼ်ပိူၼ်ႈယႂ်ႇၶႃႈလူး။ ၵုၵ်ႉၼႆႉ ပွင်ႇဝႃႈ ၵူၼ်းဢၼ်တေမေႃႁဵတ်းၶဝ်ႈႁဵတ်းၽၵ်း ပဵၼ်မႄႈၶူဝ်းၼၼ်ႉၶႃႈၼႃႇၼေႃႈ။ ပေႃးယူႇႁူင်းႁႅမ်းၼႆ လႆႈပဵၼ်လိူၼ် 20,000 ၸိူင်ႉၼႆၵွၼ်ႇၶႃႈလူး။ လႆႈပဵၼ်လိူၼ် 20,000၊ 21,000၊ 22,000 ၸိူင်ႉၼႆၵွၼ်ႇၶႃႈ။ ပေႃးမေႃႁဵတ်းၶဝ်ႈႁဵတ်းၽၵ်းၼႆၶႃႈၼႃႇ။ မၼ်းၼၢင်းၼႆႉၵေႃႈ ၶႃႈဝူၼ်ႉဝႃႈ ဢမ်ႇတႅမ်ႇၵႂႃႇဝၼ်း 600 700 ၵွၼ်ႇၶႃႈၼႃႇ။ ၶႃႈၼၼ်ႉတႄႉ ပေႃးဝႃႈဝၼ်း 700 ၼႆၵေႃႈ 1 လိူၼ်ၵေႃႈ တူၵ်းၵႂႃႇမွၵ်ႈ 21,000 ၶႃႈၼေႃႈ။ ၼႆႉ ၵမ်းၼႆႉ ၸဝ်ႈၶွင်လၢၼ်ႉပိူၼ်ႈ လိုပ်ႈမၼ်းပႅတ်ႈယဝ်ႉၶႃႈၼႃႇ။ ယွၼ်ႉသင်လႄႈ ပိူၼ်ႈလိုပ်ႈမၼ်းပႅတ်ႈဢႃႇၼႆ ငိုၼ်းၵေႃႈဢမ်ႇလႆႈဢဝ် ၵမ်းၼႆႉ 21,000 ၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းလႃႇမိူၼ်ၸဝ်ႈဝူတ်ႈဢပျတ်ႈ ဝူတ်ႈသူပ်းဝူတ်ႈပၢၵ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼႆၶႃႈၼႃႇ။ ၵႃႇယၵမ်ႇ ဢၼ်ဝႃႈၼႆႉ တူဝ်ႁဝ်းႁဵတ်းၶႃႈၼႃႇ။ ဝၸီႇၵမ်ႇၼႆႉ သူပ်းႁဝ်းဝႃႈ၊ မၼေႃးၵမ်ႇ ၸႂ်ႁဝ်းၵျၢမ်ႇ။ ၵႃႇယၵမ်ႇၼႆႉ ဢၼ်တူဝ်ႁဝ်းၵႂႃႇဝႃႈပိူၼ်ႈ ၵႂႃႇလႃႇပိူၼ်ႈၸိူဝ်းၼႆႉ ပဵၼ်ၵႃႇယၵမ်ႇဢပျတ်ႈ တူဝ်ႁဝ်းၵႂႃႇႁဵတ်းႁၢင်ႈပိူၼ်ႈၼႃႇ။ ဝၸီႇၵမ်ႇဢပျတ်ႈၼႆႉ သူပ်းႁဝ်းၵႂႃႇဝႃႈၵႂႃႇလႃႇၼႆႉ ပဵၼ်ဝၸီႇၵမ်ႇ။ မၼေႃးၵမ်ႇ ဢၼ်ၼၼ်ႉၼႃႇ ၸႂ်ႁဝ်းဝူၼ်ႉ ဝူၼ်ႉဢမ်ႇလီၼိူဝ်ပိူၼ်ႈ ၵဝ်ၶႂ်ႈလႃႇပၼ်မၼ်းၼႃႇ ၼႆ သမ်ႉလႃႇတႄႉၼၼ်ႉၶႃႈၼႃႇ။ မၼ်းလုၵ်ႉတၢင်းၼႂ်းမၼ်းမႃးၶႃႈလူး။ ဢၼ်လႃႇဝႃႈ ဢၼ်ႁဵတ်းဝႃႈၸိူဝ်းၼႆႉ မၼ်းလုၵ်ႉတီႈၸႂ်မႃးႁေတၢင်းၶႃႈၼႃႇ။ လုၵ်ႉတီႈမၼေႃးၵမ်ႇ ၵၢမ်ႇလူင်သၢမ်ပႃးၼႆႉ မၼ်းပေႃးမႅၼ်ႈပႅတ်ႈႁေမူတ်းယဝ်ႉၶႃႈၼႃႇ။ မၼ်းလႃႇမုၼ်ၸဝ်ႈၼႆႉၵေႃႈ ဝူတ်ႈမၼ်းတွပ်ႇၸွမ်းၵမ်းလဵဝ်ၶႃႈၼေႃႈ။ ပိူၼ်ႈလိုပ်ႈႁူဝ်မၼ်း ဢွၵ်ႇလၢၼ်ႉၵူၺ်ႈတဵဝ်ၵႂႃႇ ႁႆႈၸဵတ်ႉၼမ်ႉႁူၼမ်ႉတႃ ဢွၵ်ႇလၢၼ်ႉၵႂႃႇၶႃႈၼႃႇ။ ဢမ်ႇတၢႆႁိုဝ် ၵေႃႈမၼ်းတွင်းတွင်းပၢၼ်ႇပၢၼ်ႇ ၸဝ်ႈၶွင်လၢၼ်ႉၵေႃႈ ပိူၼ်ႈၵေႃႈဢမ်ႇဢဝ်မၼ်းၼေႃႈ။ ၵႂႃႇလႃႈ ၵႂႃႇပူၼ်ႉလၢၼ်ႉႁဝ်းၼႆႉလႃႈ ၶႂ်ႈၵႂႃႇႁဵတ်းၵၢၼ်တီႈလႂ်ၵေႃႈႁဵတ်းဢၼ်ၼႆႉ။ ပေႃးမၼ်းၼၢင်းၵႂႃႇႁႃသမၵ်းႁဵတ်းၵၢၼ်တၢင်ႇတီႈၼႆႉ ပိူၼ်ႈထႃႈတေဢမ်ႇဢဝ်ယဝ်ႉ။ ပေႃးဝႃႈမိူဝ်ႈလဵဝ်ၼႆႉ ၵႃႈပၢၼ်သူဝ်ႇသျႄႇမီႇတီႇယႃႇၼႆႉ မၼ်းလိုဝ်းလင်ၼႃႇၶႃႈၼႃႇ။ မၼ်းဢမ်ႇၸႂ်ႈငၢႆႈငၢႆႈ ပိူၼ်ႈႁူႉၵၼ်ၸွတ်ႇတင်းမိူင်းဢႃႈ။ မၼ်းမိူၼ်ပၢၼ်မိူဝ်ႈၵူႈပွၵ်ႈၶႃႈလူး။ မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇမီးၾဵတ်ႉပုၵ်ႉ ဢမ်ႇမီးယူႇထုပ်ႉ ဢမ်ႇမီးလၢႆး မၼ်းႁူႉၵၼ်ၼႂ်းတူင်ႇဝူင်း ႁိမ်းႁွမ်းၼၼ်ႉ ဢိတ်းဢွၼ်ႇၵူၺ်းၼႃႇ။ ပေႃးဝႃႈမၼ်းၽိတ်းၵၼ်ၼႆၼႆႉ မၼ်းၵႂႃႇႁႃသမၵ်းႁဵတ်းၵၢၼ်တၢင်ႇတီႈတၢင်ႇတၢင်းၼႆ ပိူၼ်ႈတင်းဢဝ်ဢႃႈ။ မိူဝ်ႈလဵဝ်ၼႆႉ ပိူၼ်ႈႁူႉၵၼ်ၸွတ်ႇတင်းမိူင်း တင်းၵမ်ႇၽႃႇ တင်းမိူင်းထႆးၼႆႉ ၵႂႃႇႁႃႁဵတ်းလၢၼ်ႉၵူၺ်ႈတဵဝ်ၵႃႈလႂ်ၵေႃႈ ဢမ်ႇဢဝ်ဢဝ်ၶႃႈ ၶႃႈတႄႉၶႃႈၼႃႇ။ မၼ်းပဵၼ်ၼႃႇ မၼ်းမီးဝူတ်ႈဢပျတ်ႈတႄႉတႄႉၼၼ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၵမ်ႈၽွင်ႈဝႃႈ ပီႈၼွင်ႉတႆးႁဝ်းၼႆႉ ၵႆႉႁဵတ်းပွႆးႁဵတ်းလၢမ်းၼႃႇ ၵႂႃႇလူႇၵႂႃႇတၢၼ်းၼႃႇ ယွၼ်ႉၼၼ်လႄႈ မိူင်းတႆးႁဝ်း ဢမ်ႇလွတ်ႈလႅဝ်းၵွၼ်းၶေႃလႆႈၼႃႇ။ ဢၼ်တီႈၶဝ်ၸဝ်ႈဝႃႈၸိူင်ႉၼၼ်ၵေႃႈ မၼ်းမႅၼ်ႈပဵၼ်ဝၢင်မဵဝ်း ဢမ်ႇမႅၼ်ႈပဵၼ်ဝၢင်မဵဝ်းၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်း ၵျိူၵ်ႈလူႇၵျိူၵ်ႈတၢၼ်းဝႃႈ မၢၼ်ႈဢဝ်ႁဝ်းငိူဝ်ႈဝႃႈ ၼႆၸိူင်ႉၼႆၶႃႈၼႃႇ။ မိူင်းတႆးႁဝ်း ဢမ်ႇလွတ်ႈလႅဝ်းၵွၼ်းၶေႃဝႃႈ ၼႆၸိူင်ႉၼႆ ၶဝ်ၸဝ်ႈဢွၵ်ႇမႃးလၢတ်ႈၸိူင်ႉၼႆၼႆ ဝၢင်မဵဝ်းၵေႃႈမႅၼ်ႈ ဝၢင်မဵဝ်းၵေႃႈမႅၼ်ႈ။ ဢၼ်ဢမ်ႇမႅၼ်ႈၼႆဝႃႈႁိုဝ်ၼႆ ဢၼ်ဢမ်ႇမႅၼ်ႈၼႆႉ ၵွပ်ႈပိူဝ်ႈဝႃႈ တႆးႁဝ်းၵႆႉႁဵတ်းပွႆးၼႃႇ ၵႆႉလူႇၵႆႉတၢၼ်းၼႃႇ ႁႂ်ႈၼႃႇ။ ယွၼ်ႉၼၼ်လႄႈ ၵူၼ်းတႆးႁဝ်း ဢမ်ႇၶႂ်ႈလုၵ်ႉၽိုၼ်ႉၼႃႇ ဢမ်ႇၶႂ်ႈဢဝ်မိူင်းတႆး လွတ်ႈလႅဝ်းၵွၼ်းၶေႃၼႆ ဢၼ်ၼႆႉ ၶႃႈဝႃႈမၼ်းပႆႇမႅၼ်ႈ။ ဢၼ်မိူင်းတႆးႁဝ်း ဢမ်ႇလွတ်ႈလႅဝ်းၵွၼ်းၶေႃၼႆႉ မၼ်းၵဵဝ်ႇၵပ်းလွင်ႈသင်ၼႆ မၼ်းၵဵဝ်ႇၵပ်းဝႃႈ တီႈၽူႈၼမ်းႁဝ်း ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်လႆႈၼႃႇ။ သင်ၸိူဝ်ႉဝႃႈ သိုၵ်းတႆးႁဝ်းၶႃႈ ဝၢၼ်ႈႁႆး လွႆတႆးလႅင်း မိူင်းလႃးႁဝ်းၸိူဝ်းၼႆႉ သိုၵ်းတႆးႁဝ်းၶႃႈ ၵူႈမူႇၵူႈၸုမ်းၼႆႉ ဢမ်ႇဝႃႈ ပျီႇတုၸိတ်ႉ ၸုမ်းၸဝ်ႈမႁႃႇၵျႃႇၶဝ် ၸဝ်ႈသိုၵ်းလႅင်းသႂ် ၼႃးယၢႆး မၢၵ်ႇၵႅင်းၶဝ် ၸိူဝ်းၼႆႉၶႃႈၼႃႇ မႃးႁူမ်ႈပွင်ၵၼ်ပဵၼ်သိုၵ်းတပ်ႉသိုၵ်းမိူင်းတႆးဢၼ်လဵဝ်ၼႆၶႃႈလႄႈ ႁဝ်းယႃႇပေတႅၵ်ႇဢွၵ်ႇပဵၼ်လၢႆမူႇလၢႆၸုမ်းၼႃႇ။ ယိပ်းၵွင်ႈမီးပဝ်ႉမၢႆဢၼ်လဵဝ် ႁဝ်းလူဝ်ႇလႆႈမီးၽူႈၼမ်းၵေႃႉလဵဝ်ၵူၺ်း။ ၽူႈၼမ်းႁဝ်းၼႆႉ ဢဝ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဵတ်းၵေႃႉလဵဝ်ၵူၺ်း လိူဝ်သေၼၼ်ႉ ႁႂ်ႈပဵၼ်လုၵ်ႈၼွင်ႉမူတ်းႁႂ်ႈၼႆ မၼ်းၸင်ႇၵွႆႈထုၵ်ႇမႅၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇမိူင်းထႆးၼႆႉ ပိူၼ်ႈမီးၵေႃႉလဵဝ်ၵူၺ်းၶႃႈၼႃႇ။ ဢၼ်သုင်သုတ်း တႁၢၼ်သုင်သုတ်း ယႂ်ႇသေပိူၼ်ႈၼႆႉ ပိူၼ်ႈမီးၵေႃႉလဵဝ်ၵူၺ်း။ ၽၢႆႇၼိူဝ်တႁၢၼ်ၼႆႉ မီးသင်ထႅင်ႈၼႆ မီးၼႃးယူၵ်ႉၼႃႇ မီးၼႃးယူၵ်ႉရတ်ႉထမုၼ်တရီၼႃႇ ပိူၼ်ႈလူဝ်ႇလႆႈမီးၸိူင်ႉၼၼ်ၵူၺ်းၼႃႇ။ ၶွင်မိူင်းတႆးႁဝ်းၼႆႉ မီးၸုမ်းဢိတ်း ၸုမ်းဢွတ်း ၸုမ်းၵဝ် ၸုမ်းမႆးႁေၼႆ ၸုမ်းလႂ်ၵေႃႈ သမ်ႉဢမ်ႇပေႉတူဝ်တႄႉတႄႉႁေၼႆ။ ယွၼ်ႉပိူဝ်ႈၼၼ်လႄႈ ႁဝ်းဢမ်ႇပေႉတူဝ်တႄႉတႄႉၼႆ ႁဝ်းဢမ်ႇၸၢင်ႈဢဝ်မိူင်းတႆး လွတ်ႈလႅဝ်းၵွၼ်းၶေႃလႆႈၶႃႈၼႃႇ။ မၼ်းၵဵဝ်ႇၵပ်းဢၼ်ဝႃႈ တႆးႁဝ်းၵႂႃႇႁဵတ်းၵၢၼ်လူႇၵၢၼ်တၢၼ်း ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်း ႁဵတ်းတၢင်းလီၵုသူဝ်ႇၸိူဝ်းၼႆႉၶႃႈ။ ၶႃႈဝႃႈတႄႉၶႃႈၼႃႇ တၢင်းဝူၼ်ႉၶႃႈ ဢမ်ႇႁူႉ တၢင်းဝူၼ်ႉပီႈၼွင်ႉၶဝ်ၵေႃႈ တႄႇလၵေႃႉမၼ်းၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၶႃႈၵေႃႈဢမ်ႇၸၢင်ႈဝႃႈၵဝ်ၶႃႈၼႃႇ။ သင်ၸိူဝ်ႉဝႃႈ တႆးႁဝ်းမီးတပ်ႉသိုၵ်းဢၼ်လဵဝ် ႁူမ်ႈပွင်ပဵၼ်ဢၼ်လဵဝ်ၵၼ်လႆႈၼႆ တႆးႁဝ်းၵႃႈၶႂ်ႈလူႇၵႃႈၶႂ်ႈတၢၼ်းၼႃႇ မၼ်းတိုၼ်းပေႉပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇမိူင်းထႆးၼႆႉ ႁဝ်းၶႃႈတူၺ်းၶႃႈလႄႈ ပီႈၼွင်ႉထႆးၶဝ် ပိူၼ်ႈၵေႃႈၼပ်ႉယမ်ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈသၢမ်ပႃး မိူၼ်တႆးႁဝ်းၵူၺ်းၵေႃႈၶႃႈလူး။ ပိူၼ်ႈၵေႃႈမီးဝတ်ႉမီးဝႃး မီးၵၢၼ်မီးၵျွင်း ပိူၼ်ႈၵေႃႈၵႂႃႇၼင်ႈသမႃႇထိ တီႈဝတ်ႉတီႈဝႃး ယုပ်ႈၼေႃၽွင်းၼေႃ ယုပ်ႈၼေႃၽွင်းၼေႃ ၵမ်ႈၽွင်ႈၵေႃႈဝႃႈ ဢရႁမ်ႇ ၵမ်ႈၽွင်ႈၵေႃႈဝႃႈ ပုတ်ႉထူဝ်း ပုတ်ႉထူဝ်းၼႆႉ မၼ်းမီးပဵၼ်လၢႆသၢႆထမ်းလၢႆၵိူင်းဢႃႈ။ မိူင်းထႆးၼႆႉၵေႃႈ ၵိူင်းလူင်ပူႇမၼ်ႉဝႃႈၼႃႇ လူင်ပူႇမၼ်ႉၼႆႉ ၵိူင်းပုတ်ႉထူဝ်းၶႃႈၼေႃႈ။ လူင်တႃၽြႃးမႁႃႇပူဝ်ႇၼႆႉ မႃးသၢႆလူင်ပူႇမၼ်ႉၶႃႈၼေႃႈ။ ဢၼ်ၼႆႉဢဝ်ပုတ်ႉထူဝ်း ပုတ်ႉထူဝ်းၶႃႈၼေႃႈ ၼင်ႈသမႃႇထိၼႆႉ ပုတ်ႉထူဝ်း ပုတ်ႉထူဝ်း ယၢင်ႈသၢင်းၵျၢၼ်ႇၼႆႉ ပုတ်ႉထူဝ်းယၢင်ႇလဵဝ်ၶႃႈ။ ၵမ်းၼႆႉ မၼ်းမီးထႅင်ႈၵိူင်းၼိုင်ႈ ၵိူင်းယုပ်ႈၼေႃႇၽွင်းၼေႃႇ ဢၼ်ဝႃႈၼၼ်ႉ ပဵၼ်ထႅင်ႈၵိူင်းၼိုင်ႈ။ ဢၼ်ၼႆႉၵေႃႈ ပဵၼ်ၵိူင်းလူင်ၽေႃႉၸရၼ်းၶဝ်ၼႆၶႃႈၼႃႇ၊ လူင်ၽေႃႉၸရၼ်း လူင်ၽေႃႉမႁႃႇထၢတ်ႈၶဝ်ၸိူဝ်းၼႆႉ လူင်ၽေႃႉၸဝ်ႈမႁႃႇၵတ်ႉသပၶဝ်ၼႆႉ ဢၼ်ၼႆႉ ဢဝ်ၼႅဝ်းယုပ်ႈၼေႃႇၽွင်းၼေႃႇ ႁဝ်းထူၺ်ႈၸႂ်ၶဝ်ႈၵေႃႈ ယုပ်ႈၼေႃႇ ထူၺ်ႈၸႂ်ဢွၵ်ႇၵေႃႈ ၽွင်းၼေႃႇၼႃႇ။ ၵမ်းၼႆႉ မၼ်းမီးထႅင်ႈၵိူင်းၼိုင်ႈ ၵိူင်းထမ်ႇမၵၢႆးၶႃႈၼေႃႈ၊ ဝတ်ႉထမ်ႇမၵၢႆး ဢၼ်ၸိုဝ်ႈသဵင်လူင်တင်ႈယူႇၼႂ်းမိူင်းထႆးၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ထႅင်ႈၵိူင်းၼိုင်ႈၶႃႈ။ မၼ်းမီးပဵၼ်လၢႆလၢႆၵိူင်း လၢႆလၢႆသၢႆထမ်းၶႃႈၼႃႇ။ မိူင်းထႆးၼႆႉၵေႃႈ မၼ်းဢမ်ႇၸႂ်ႈငၢႆႈငၢႆႈ။ ပိူၼ်ႈႁွင်ႉဝႃႈ ၵိူင်းထမ်ႇမယုတ်ႉဝႃႈ ၵိူင်းမႁႃႇၼိၵၢႆးဝႃႈၼႆ။ မႁႃႇၼိၵၢႆးၼႆႉ မုၼ်ၸဝ်ႈဢၼ်ယူႇၸွမ်းဝၢၼ်ႈၸွမ်းဝဵင်း ၼုင်ႈသၢင်ႇၵၢၼ်းလိူင်ၸိူဝ်းၼႆႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵိူင်းမႁႃႇၼိၵၢႆး။ မိူင်းထႆးၼႆႉၵေႃႈ ပိူၼ်ႈၼပ်ႉယမ်ၽြႃး တြႃး သင်ႇၶႃႇ ပိူၼ်ႈၵေႃႈမီးဝတ်ႉမီးဝႃး မီးၵျွင်းၵမ်ႇမထၢၼ်းဝႃႈ ၵျွင်းပရိယတ်ႉဝႃႈ ၵျွင်းပတိပတ်ႉဝႃႈ မိူၼ်တႆးႁဝ်းၵေႃႈၶႃႈ။ ပိူၼ်ႈၸမ်လႆႈၵႂႃႇပဵၼ်ၶီႈၶႃႈၽႂ်ၶႃႈၼႃႇ။ မၼ်းယူႇတီႈၽူႈၼမ်းႁဝ်းဢေႃႈ မဵဝ်းၼႆႉတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈ တႆးႁဝ်းၵႂႃႇၼပ်ႉယမ်ၽြႃး တြႃး သင်ႇၶႃႇ ၵႂႃႇၶဝ်ႈၵျွင်းၵမ်ႇမထၢၼ်းၼႃႇလႄႈ လုၵ်ႉၽိုၼ်ႉမၼ်းပေႉလႆႈၼႆႉ မၼ်းၸႂ်ႈၶႃႈ မၼ်းၵျူဝ်ႇၶႃႈဝႃႈလႆႈၶႃႈၼႃႇ။ မၼ်းၵျူဝ်ႇတီႈၽူႈၼမ်းတႆးႁဝ်း မၼ်းပဵၼ်ဢၼ်လဵဝ်ၵၼ်ၵူၺ်း။ ၽူႈၼမ်းတႆးႁဝ်း ယၢင်ႈတီႈယူႇတီႈၼင်ႈၵၼ်တီႈၼႆႈ မိူၼ်ၸိူင်ႉၼင်ႇ ၸဝ်ႈၼွႆႉသူၺ်ႇဢၼ်ႇ တၢတ်ႈတင်ႈၶိုၼ်ႈမႃးယဝ်ႉၼႆႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆးၼၼ်ႉၶႃႈၼႃႇ။ မိူဝ်ႈ 1958 ၼႆႉ ၸဝ်ႈၼွႆႉသူၺ်ႇဢၼ်ႇ တၢတ်ႈတင်ႈၶိုၼ်ႈမႃးယဝ်ႉၼႆႉ ၸဝ်ႈသိူဝ်ထႅၼ်းဢဝ်ၶဝ်ႈမႃးႁူမ်ႈႁွမ်းၸွမ်း ႁႂ်ႈဝႃႈ ၸဝ်ႈၼွႆႉႁဵတ်းၼႆႉ ပႆႇထုၵ်ႇ ပဵၼ်ၼၼ်ႉ ပဵၼ်ၼႆၼႆႉ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇ ႁႂ်ႈယဵၼ်းပဵၼ်တပ်ႉသိုၵ်း SSPP ဝၢၼ်ႈႁႆးမႃး တေႃႇထိုင်မိူဝ်ႈလဵဝ်။ ၽိူဝ်ႇဝႃႈ တပ်ႉသိုၵ်းၸိုင်ႈတႆး RCSS လွႆတႆးလႅင်းၼႆႉ ၶိုၼ်ႈမိူဝ်းပွတ်းႁွင်ႇၼႆႉ မိူဝ်းယူႇတၢင်းမူႇၸေႊ ၼမ်ႉၶမ်း သီႇပေႃႉ လႃႈသဵဝ်ႈ ၵျွၵ်ႉမႄး ၸိူဝ်းၼႆႉ သမ်ႉဝႃႈ ပူၼ်ႉပႅၼ်ၼႃႈတီႈၶဝ်ဝႆႉ ႁႂ်ႈလူဝ်ႇလမ်းလိုပ်ႈၸွႆႈလူင်းမႃးပွတ်းၸၢၼ်းၼႃႇ။ SSPP တင်းပလွင်သွင်ၸုမ်းၼႆႉၶႃႈ လိုပ်ႈလမ်း RCSS လူင်းမႃး ပႆႇပေႉထႅင်ႈ ပႆႇပေႉ RC ထႅင်ႈၶႃႈၼႃႇ။ RC ၸုမ်းလဵဝ်ၵူၺ်း ၶဝ်ၸဝ်ႈသွင်ၸုမ်းၼႆႉ ႁမ်ႉပၼ် RC ၼႆႉ ပႆႇပေႉလႆႈ။ ပေႃးပႆႇပေႉလႆႈၼႆ သမ်ႉႁိုဝ်လႃႇ ၼင်ႇႁိုဝ်တေပေႉၼႆ ၵႂႃႇဢဝ်မွၵ်ႇယႃႈၶဝ်တႅၵ်ႇၼႆႉ ၶုပ်ႉၶဝ်ႇလဝ်ႈလႅင်းတွင်းပၢၼ်ႇ ၸုမ်းၵႂၢႆးၶဝ်မူၼ်း တၢင်းဢွၵ်ႇၶူင်းၶၢမ်ႈၶူင်းမႃးၽႅဝ် ထႅင်ႈပဵၼ် 4000 5000 ၼႆၶႃႈလူး။ ဢၢႆႈတႆးဢွၼ်ႇမိူင်းလွႆၶေႃဝႃႈၼႃႇ ဢၢႆႈတႆးဢွၼ်ႇမိူင်းလွႆၶေႃဝႃႈ ပီႈၼွင်ႉဝႃႉၶဝ် ၶၢမ်ႈၶူင်းမႃးၸွႆႈႁဝ်းၼႆႉ ဢဵၼ်ႁႅင်းၵူၼ်း 4000 ထိုင် 5000 ၵွၼ်ႇၼႃႇ။ မၼ်းၸၢႆးၵႂၢင်လႄႈ ႁူဝ်ယဵၼ်သႅပ်ႇဝႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ၵမ်ႈၽွင်ႈၵေႃႈဝႃႈတၢႆ ၵမ်ႈၽွင်ႈၵေႃႈဝႃႈမီးၶႃႈၼေႃႈ။ ဢမ်ႇၼႄႈၸႂ်ဝႃႈ တၢႆတႄႉႁိုဝ် လိပ်းတႄႉႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ တူဝ်တၢႆမၼ်းၸၢႆးၵေႃႈ ႁဝ်းၶႃႈၵေႃႈဢမ်ႇႁၼ်ၶႃႈၼႃႇ။ ၵမ်ႈၽွင်ႈၵေႃႈဝႃႈ ပလွင်ဢဝ်တၢႆဢဝ်ဝႃႈ ၼႆၵေႃႈသမ်ႉဝႃႈ၊ ၵမ်ႈၽွင်ႈၵေႃႈဝႃႈ ဢမ်ႇပႆႇတၢႆ ၼႆၵေႃႈသမ်ႉဝႃႈၶႃႈၼႃႇ။ မိူဝ်ႈမၼ်းၸၢႆးယင်းတူဝ်ယင်းၸႂ်ယင်းမီးယူႇ ႁဝ်းဝႃႈၼႆၵွၼ်ႇလႄႈ မၼ်းဝႃႈ ပီႈၼွင်ႉဝႃႉၼႆႉ မႃးၸွႆႈထႅမ်ႁဝ်းၼႆႉ ပဵၼ်ဢဵၼ်ႁႅင်းၵူၼ်းၼႆႉ 4000 ပၢႆထိုင် 5000 ၵွၼ်ႇၼႃႇ။ ႁဝ်းၼႆႉမီးၸုမ်းဢူၺ်းလီ မီးမႁႃႇမဵၵ်ႉၼႃႇ။ မၼ်းဢဝ်ၵုင်ႇဢဝ်မုၼ်ပေႉၸႂ်ၶႃႈၼႃႇ။ ဢဝ်ၵုင်ႇဢဝ်မုၼ်ဢႃႈ။ ယဝ်ႉၼႆ ဢွၼ်ၵၼ်လိုပ်ႈလမ်း RCSS လူင်းမႃးပွတ်းၸၢၼ်းယဝ်ႉၼႆ ၸွင်ႇ SSPP သမ်ႉလႆႈဝၢၼ်ႈႁႆး။ မိူင်းတႆးပွတ်းႁွင်ႇ ၸွင်ႇ SSPP လႆႈ၊ SSPP ၵေႃႈဢမ်ႇလႆႈၼႃႇ။ မိူင်းၼမ်ႉၶမ်း ၽႂ်ဢဝ်ၵႂႃႇ၊ မိူင်းၼမ်ႉၶမ်း ပလွင်ဢဝ်ၵႂႃႇၶႃႈၼေႃႈ။ မိူင်းၵူတ်ႉၶၢႆ ၽႂ်ဢဝ်ၵႂႃႇ၊ ၵူဝ်းၵၢင်ႉဢဝ်ၵႂႃႇ။ သႅၼ်ဝီ ၽႂ်ဢဝ်ၵႂႃႇ၊ ၵူဝ်းၵၢင်ႉဢဝ်ၵႂႃႇ။ မိူင်းၼမ်ႉသၼ်ႇ ၽႂ်ဢဝ်ၵႂႃႇ၊ ပလွင်ဢဝ်ၵႂႃႇ။ မိူင်းၵုတ်ႈ မိူင်းမိတ်ႈ ၽႂ်ဢဝ်ၵႂႃႇ၊ ပလွင်ဢဝ်ၵႂႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ် မၼ်းဢမ်ႇလႆႈ။ ၽိူဝ်ႇ RCSS ဢမ်ႇမီးယဝ်ႉ မိူင်းတႆးပွတ်းႁွင်ႇ သမ်ႉၼႃႇလိူဝ်သေ မိူဝ်ႈပၢၼ် RCSS ယူႇထႅင်ႈၵွၼ်ႇၶႃႈၼႆၼႃႇ။ သင်ၸိူဝ်ႉဝႃႈ ၶႃႁူမ်ႈႁွမ်းၵၼ်ၼႆႉ လိုပ်ႈ RC လူင်းမႃးပွတ်းၸၢၼ်းမူတ်းယဝ်ႉဝႃႈ။ ၵမ်းၼႆႉ ပွတ်းႁွင်ႇၼႆႉ SSPP ၼႆႉ ဢဝ်ပုၼ်ႈၽွၼ်းမူတ်း လႆႈတဵမ်တီႈ လႆႈတဵမ်ထူၼ်ႈ ၶိုၼ်ႈယႂ်ႇ မိူၼ်ပၢင်သၢင်း မိူၼ်မိူင်းလႃးၼႆႉ ဢၼ်ၼၼ်ႉတႄႉ ႁဝ်းၵေႃႈဢမ်ႇၸၢင်ႈဝႃႈႁင်းၶဝ် ဢမ်ႇၸၢင်ႈသႄႉၼႄးၶဝ်ၶႃႈၼႃႇ။ ၶဝ်ဝႃႈ ၼႃႈတီႈႁဝ်း ပွတ်းႁွင်ႇၼႆႉၼႆၵေႃႈ ၵိုင်ႇတၢၼ်ႇၶဝ်ဝႃႈတႄႉဢႃႈ။ ဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈၶႃႈၼႃႇ။ ဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ႁွင်ႉဢဝ်ပီႈၼွင်ႉဝႃႉၶဝ်မႃးၼႆ ပီႈၼွင်ႉဝႃႉၶဝ် ဢဵၼ်ႁႅင်းပိူၼ်ႈမႃးယႂ်ႇယဝ်ႉၼႆၵေႃႈ ပိူၼ်ႈမႃးၶုတ်းငိုၼ်းၶုတ်းၶမ်း ၶုတ်းႁႄႈၶုတ်းထၢၼ်ႇႁိၼ်ၼႆၵေႃႈ ဢမ်ႇၸၢင်ႈႁိုဝ်ၸႂ်ႉပိူၼ်ႈမိူဝ်းၶိုၼ်းယဝ်ႉ။ ပီႈၼွင်ႉၵူဝ်းၵၢင်ႉၶဝ် ပိူၼ်ႈမႃးၶုတ်းႁႄႈၶုတ်းထၢၼ်ႇႁိၼ် ၼမ်ႉမႃႉသီႇပေႃႉ ၸိူင်ႉၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းႁဝ်း ပေႃးပဵၼ်ယေႃးၵႃႇ ယွၼ်ႉမၼ်းယေႃးၵႃႇ မၢၵ်ႇႁူၵ်းမွင်ၶေႃး ၸိူင်ႉၼႆ ၵွပ်ႈပိူဝ်ႈဝႃႈ ၵႂၼ်းမၼ်းၼႆႉ ၶဝ်ႈၶူႈလင်မႃး ၵူႈဝၼ်းၵူႈၶိုၼ်းၼႃႇ ၵႃးၶဝ်ၼႆႉ လတ်းၽၢၼ်ႇၵႂႃႇ ၽၢၼ်ႇၵႂႃႇ ၼႂ်းတၢင်း ၸွမ်းတၢင်းၸွမ်းၼႃႈဝၢၼ်ႈပိူၼ်ႈ ၸိူင်ႉၼႆၶႃႈၼေႃႈ။ ဢၢႆၵွင်ႉဢၢႆၵႂၼ်း ဢၼ်ပဵၼ်ထၢၼ်ႇႁႄႈထၢၼ်ႇႁိၼ် ၸိူင်ႉၼႆၵေႃႈ ၶဝ်ႈမႃးသႂ်ႇၼႂ်းၶူႈလင်ပိူၼ်ႈ ၸိူင်ႉၼႆ ႁဵတ်းႁႂ်ႈပဵၼ်ယေႃးၵႃႇၸဵပ်း ယေႃးၵႃႇပွတ်ႇ ၸိူင်ႉၼႆၶႃႈၼႃႇ။ ဢၼ်ၼႆႉ SSPP မႃးပုၼ်ႈၽွၼ်းလႆႈၶႃႈၼႃႇ ၼႆၼႃႇ။ SSPP မႃးပုၼ်ႈၽွၼ်းလႆႈပၼ် သုမ်းဢႃႈ သုမ်းလုမ်းလုမ်းၶႃႈၼေႃႈ။ မၼ်းၸႂ်ႈဝႃႈ တႆးႁဝ်းၼႆႉ ၵႂႃႇယုမ်ႇယမ်ၽြႃး တြႃး သင်ႇၶႃႇ ယဝ်ႉၵေႃႈ မိူင်းတႆးႁဝ်း တူၵ်းတႅမ်ႇတူၵ်းယွင်ႈ ၵႂႃႇဢမ်ႇလႆႈလွတ်ႈလႅဝ်းၵွၼ်းၶေႃၵႂႃႇ မၼ်းၸႂ်ႈ။ မၼ်းၵဵဝ်ႇၵပ်းတပ်ႉသိုၵ်းတႆးႁဝ်း ၽွမ်ႉႁူမ်ႈပဵၼ်ဢၼ်လဵဝ်ၵၼ်။ ႁဝ်းတေႃႇႁဝ်းတိုၵ်းၵၼ် ႁဝ်းတေႃႇႁဝ်းၽိတ်းၵၼ်ၼႆႉ ႁဝ်းတေႃႇႁဝ်းၼႆႉ ၵႂႃႇႁွင်ႉဢဝ်ပိူၼ်ႈမႃးၽဵဝ်ႈမူၺ်ႉၸၢဝ်းၶိူဝ်းႁဝ်းၶိုၼ်းၼႃႇ။ ပေႃးတၢင်းႁၼ်ထိုင်ၶႃႈ ၸၢႆးၶမ်းလၢဝ်ဝႃႈလႆႈၼႃႇ။ ၽႂ်ၶႂ်ႈဝႃႈႁိုဝ်ဝႃႈ ၽႂ်ၶႂ်ႈဝႃႈႁိုဝ်ဝႃႈ ၵွပ်ႈပိူဝ်ႈတႆးႁဝ်းၼႆႉ ယုမ်ႇယမ်ၽြႃး တြႃး သင်ႇၶႃႇလႄႈ မိူင်းတႆးဢမ်ႇလွတ်ႈလႅဝ်းၵွၼ်းၶေႃၼႆႉ ၶႃႈတိုၼ်းယုမ်ႇ ၶႃႈတိုၼ်းယုမ်ႇဢႃႈၼႃႇ။ မၼ်းယူႇတီႈၽူႈၼမ်းႁဝ်းၵူၺ်း။ မိူၼ်ၸိူင်ႉၼင်ႇ ၸဝ်ႈလုင်းသႅင်ၸိုၼ်ႈ ပိူၼ်ႈဝႃႈဝႆႉဝႃႈႁိုဝ် ၸဝ်ႈလုင်းသႅင်ၸိုၼ်ႈ မိူဝ်ႈပိူၼ်ႈပႆႇသဵင်ႈၵၢမ်ႇ ပိူၼ်ႈဝႃႈဝႆႉဝႃႈ ဢၼ်တႆးႁဝ်းၼႆႉ ပေႃးၵူၼ်းဝၢၼ်ႈၵူၼ်းမိူင်းၶဝ်ဝႃႈ ၵူၼ်းၽၵ်းၵႃႇၶဝ်ဝႃႈ တႆးႁဝ်းၼႆႉ ပႆႇၽွမ်ႉၵၼ်လူင်ၼႆ ပွင်ႇဝႃႈ ၽူႈၼမ်းတႆးႁဝ်း ပႆႇၽွမ်ႉၵၼ်ၼႆၶႃႈဝႃႈ။ ပေႃးၵူၼ်းဝၢၼ်ႈၵူၼ်းမိူင်းလႄႈ ၽၵ်းၵႃႇ ၵျွင်းၽၵ်းၵႃႇၶဝ် ၸဝ်ႈသင်ႇၶႃႇရႁၢၼ်းၶဝ် ပိူၼ်ႈဝႃႈ တႆးႁဝ်းၼႆႉ မၼ်းပႆႇၽွမ်ႉၵၼ်လူင် မိူင်းတႆးပႆႇလႆႈလွတ်ႈလႅဝ်းၵွၼ်းၶေႃၼႆ မၼ်းပွင်ႇဝႃႈ ၽူႈၼမ်းတႆးႁဝ်းၼႆႉ ပႆႇၽွမ်ႉၵၼ်လူင် ပႆႇဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃလႆႈ။ ၵမ်းၼႆႉ ပေႃးၽူႈၼမ်းတႆးႁဝ်းဝႃႈ တႆးႁဝ်းၼႆႉ ပႆႇၽွမ်ႉၵၼ်လူင်ၼႆ ပႆႇၸၢင်ႈဢဝ်မိူင်းတႆးၵွၼ်းၶေႃလႆႈ ဢၼ်ဝႃႈၼႆႉ ပွင်ႇဝႃႈ သူဢမ်ႇပႆႇမႃးၽွမ်ႉၵဝ်လူင်ၼႆ သူဢမ်ႇပႆႇမႃးၽွမ်ႉၵဝ်လူင်ၼႆ ဢမ်ႇဢဝ်မိူင်းတႆးၵွၼ်းၶေႃလႆႈၼႆ မၼ်းပွင်ႇဝႃႈ ႁႂ်ႈမႃးၽွမ်ႉၵဝ်ၵွၼ်ႇလႄႈ။ တႃႇၵဝ်တေၵႂႃႇၽွမ်ႉသူၼႆႉ မီး ႁႂ်ႈသူလူဝ်ႇလႆႈမႃးၽွမ်ႉၵဝ်ၼႆ ၵမ်းလဵဝ်ဢႃႈၼႃႇ။ ဢၼ်ၼႆႉ မၼ်းပွင်ႇဝႃႈ ဢမ်ႇၸႂ်ႈဝႃႈ ဢဝ်ၵၼ်ဝႃႈ ပႃးၵၼ်ပဵၼ်ၶႃႈၼေႃႈ။ မၼ်းပွင်ႇဝႃႈ ဢဝ်ၵဝ်ဝႃႈ ပႃးၵၼ်ပဵၼ်ၼႆၶႃႈဝႃႈ။ ၸဝ်ႈလုင်းသႅင်ၸိုၼ်ႈဝႃႈဝႆႉ မိူဝ်ႈမၼ်းၸဝ်ႈပႆႇလပ်းလွႆငိုၼ်းလွႆၶမ်းၼၼ်ႉၶႃႈၼႃႇ။ ၸဝ်ႈလုင်းသႅင်ၸိုၼ်ႈၼႆႉ ပဵၼ်ၽႂ်ၼႆ ၶႃႈၵေႃႈလႆႈဢၢၼ်ႇၼႂ်းသိူၵ်ႈပိုၼ်းမၼ်းၸဝ်ႈ ပပ်ႉၼိုင်ႈၶႃႈၼေႃႈ။ ၼႂ်းပီ ပပ်ႉပီၵွၼ်းၶမ်း ၶွင်ၸဝ်ႈလုင်းသႅင်ၸိုၼ်ႈၶႃႈၼေႃႈ။ ၸဝ်ႈလုင်းသႅင်ၸိုၼ်ႈၼႆႉ ပဵၼ်ၵူၼ်းၸႃႇတိတၢင်ႉယၢၼ်းၼႆၶႃႈၼေႃႈ။ ၸႃႇတိတၢင်ႉယၢၼ်း ၸိုဝ်ႈႁိူၼ်းမၼ်းႁွင်ႉဝႃႈ ၸၢႆးငဵဝ်ႇၼႆၶႃႈၼေႃႈ။ မၼ်းယူႇၵျွင်းတၢၼ်းၼႆႉ မိူဝ်ႈၵူႈပွၵ်ႈၼႆႉ တီႈဝဵင်းတၢင်ႉယၢၼ်းၼႆႉၶႃႈၼႃႇ။ မၼ်းႁၵ်ႉၸိူဝ်ႉၶိူဝ်းတႆးၼႃႇၼႆၶႃႈ။ ၵႂႃႇၵျွင်းမၢၼ်ႈၼႆႉ သြႃႇမႃႉၶဝ် သြႃႇၵျွင်းမၢၼ်ႈၶဝ်ၼႆႉ ဢၼ်ပဵၼ်သြႃႇၶဝ်ၼႆႉ ၸႂ်ႉမၼ်းၼုင်ႈၽႃႈရုင်ႇၵီႇၶဵဝ်လႄႈ တင်းသိူဝ်ႈၽိူၵ်ႇၼႆၶႃႈၼေႃႈ။ ၵူၺ်းၵႃႈ မၼ်းၸၢႆးၼႆႉ ၼင်ႇႁိုဝ်ပေႃးတေဢမ်ႇလႆႈၼုင်ႈၽႃႈရုင်ႇၵီႇၼႆႉ ၵဝ်တေႁဵတ်းႁိုဝ်ၼႆ ၵႂႃႇသိုဝ်ႉၽႅၼ်ႇၶဵဝ်ၶႃႈၼေႃႈ တီႈၼႂ်းၵၢတ်ႇတၢင်ႉယၢၼ်းၼႆႉ မႃးၸူးၵူၼ်းမေႃယဵပ်ႉၶူဝ်းၼႆႉ ယဵပ်ႉပၼ်ဝႃႈ ႁဵတ်းပၼ်ၵူၼ်းတႆးၶဵဝ်ၵဝ်ၼႃႇၼႃႇ ႁဵတ်းပၼ်ၵူၼ်းတႆးၶဵဝ်ၵဝ်လႄႈ တင်းသိူဝ်ႈၽိူၵ်ႇၵဝ်ၼႃႇ။ မၼ်းၼႆႉ ၼုင်ႈၵူၼ်းတႆးၶဵဝ်လႄႈ တင်းသိူဝ်ႈၽိူၵ်ႇ ၵႂႃႇၶိုၼ်ႈႁူင်းႁဵၼ်း ၶိုၼ်ႈၵျွင်းၼႆၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆႉ ၸဝ်ႈၶူးသူႈၶမ်းႁဝ်းၶႃႈ သမ်ႉတိုၵ်ႉပဵၼ်လုၵ်ႈဢွၼ်ႇၶႃႈၼေႃႈ။ ၸဝ်ႈလုင်းသႅင်ၸိုၼ်ႈႁဝ်းၶႃႈၼႆႉ ပဵၼ်မၢဝ်ႇႁၢႆးၼႆၶႃႈၼေႃႈ၊ ပဵၼ်မၢဝ်ႇၶိုၼ်ႈမႃး တၢၼ်း 7 တၢၼ်း 8 ၼႆၶႃႈၼေႃႈ။ ပေႃးဝႃႈဝၢႆးႁေ သြႃႇမႃႉၶဝ်လူင်းၵျွင်းၵႂႃႇယဝ်ႉၼႆ 3 မူင်းၼႆႉ ပိူၼ်ႈလူင်းဢဝ်ၶဝ် လုၵ်ႉၵျွင်းမိူင်းႁဝ်းၶႃႈၼႃႇ၊ ပိူၼ်ႈတွႆႇတၢင်းတၢင်းဢဝ်ၶႃႈ။ ပိူၼ်ႈတေၶိုၼ်ႈၵျွင်းၼႆႉ 9 မူင်းၶႃႈၼေႃႈ၊ 9 မူင်း ပေႃး 11 မူင်းၼႆႉ ပိူၼ်ႈလူင်းၵျွင်းဢဝ်ၶႃႈ၊ ၵိၼ်ၶဝ်ႈဝၼ်းၶႃႈၼေႃႈ။ ယဝ်ႉၵေႃႈ ပေႃး 1 မူင်းၼႆႉ ၶိုၼ်ႈ ပေႃး 3 မူင်းၼႆႉ ပိူၼ်ႈလူင်းၵျွင်းဢဝ်ၶႃႈ။ ပိူၼ်ႈၸွၼ်ႈၵၢင်ၼႂ် 2 ၸူဝ်ႈမူင်း ၵၢင်ဝၢႆးဝၼ်း 2 ၸူဝ်ႈမူင်းၵူၺ်းၶႃႈ။ 9 မူင်း 10 မူင်းၶႃႈၼေႃႈ၊ 11 မူင်း 9 မူင်း 8 မူင်း 9 မူင်း 10 မူင်း 11 မူင်းၶႃႈၼေႃႈ။ တေႃႇထိုင် 12 မူင်းၶႃႈ၊ 12 မူင်း 3 ၸူဝ်ႈမူင်းၶႃႈၼေႃႈ။ ၵိၼ်ၶဝ်ႈဝၼ်း ယဝ်ႉၵေႃႈ ပေႃးဝၢႆးမူင်းၼႆႉ ဢၢၼ်ႇၶိုၼ်းလိၵ်ႈၶႃႈၼေႃႈ။ ဝၢႆးမူင်း 2 မူင်း 3 မူင်း ဝၢႆးဝၼ်းၼႆႉ 2 ၸူဝ်ႈမူင်း ၵၢင်ၼႂ်ၼႆႉ 3 ၸူဝ်ႈမူင်း ပဵၼ် 5 ၸူဝ်ႈမူင်းၶႃႈၼေႃႈ။ ယဝ်ႉၵေႃႈ ပေႃးဝၢႆးဝၼ်း 3 မူင်းၼႆႉ ၼႆႉ ပီႈၺူဝ်ႇၵူၼ်းတႆးၶဵဝ်ၼႆႉၶႃႈၼေႃႈ သွၼ်ပၼ်လိၵ်ႈတႆးလုၵ်ႈဢွၼ်ႇၼႆႉၶႃႈၼေႃႈ၊ သွၼ်ပၼ်ၼင်ႇႁိုဝ်လိၵ်ႈတႆးႁဝ်းၶႃႈ ပေႃးတေၽႄႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၶူးသူႈၶမ်းႁဝ်းၶဝ် ၸဝ်ႈသြႃႇသူႈၶမ်းတၢင်ႉယၢၼ်းၶဝ် ဢၼ်ႁေႃးတြႃး ၸွတ်ႇတူဝ်ႈမိူင်းတႆးၼႆႉ တင်းလႆႈသွၼ်ဢဝ်လိၵ်ႈတႆးတီႈ ၸဝ်ႈလုင်းသႅင်ၸိုၼ်ႈၼႆႉၶႃႈၼေႃႈ။ ပီႈ ၶဝ်ႁွင်ႉဝႃႈ ပီႈၺူဝ်ႇၵူၼ်းတႆးၶဵဝ်ၼႆႉၶႃႈၼေႃႈ။ ပီႈၺူဝ်ႇၵူၼ်းတႆးၶဵဝ်ၼႆႉ ၼႂ်းပပ်ႉ ပီၵွၼ်းငိုၼ်းၶွင်ၸဝ်ႈလုင်းသႅင်ၸိုၼ်ႈၼႆႉ ၸဝ်ႈၶူးသူႈၶမ်းႁဝ်း ၶေႃတႅမ်ႈမႃးလွင်ႈ ပီႈၺူဝ်ႇၵူၼ်းတႆးၶဵဝ်ၼႆႉၶႃႈၼေႃႈ။ ၼႆႉၵေႃႈ ၶႃႈၵေႃႈတွင်းယူႇ ပပ်ႉၼၼ်ႉၵေႃႈ မီးမိူင်းတႆးဢႃႈၶႃႈၼေႃႈ။ ၶႃႈသိုဝ်ႉဝႆႉယူႇၶႃႈၼေႃႈ၊ သိုဝ်ႉတီႈလၢၼ်ႉတႆးမေႃႇၵူႇ သွႆလႅင်ၶႃႈၼေႃႈ၊ ဝဵင်းလူင်တႃႈၵုင်ႈ။ မိူဝ်ႈၵူႈပွၵ်ႈၼႆႉ ၶႃႈၵႆႉသိုဝ်ႉပပ်ႉလိၵ်ႈတႆးႁဝ်းဢၢၼ်ႇ ယဝ်ႉပဵၼ်ပပ်ႉပဵၼ်ပပ်ႉၶႃႈၼေႃႈ။ ၵေႃႈမီးတၢင်းႁူႉတၢင်းႁၼ်ၶႃႈၼေႃႈ၊ လီၵျေႃႇလီသိူဝ်းၶႃႈ ဢၢၼ်ႇလိၵ်ႈၼႆႉၶႃႈၼႃႈ။ မိူဝ်ႈလဵဝ်တႄႉၵေႃႈ ဢမ်ႇပေႃးၶႂ်ႈမီးၶၢဝ်းယၢမ်းဢၢၼ်ႇမၼ်းၶႃႈၼေႃႈ။ ဢၢၼ်ႇလိၵ်ႈၼႆႉၵေႃႈ မီးၽွၼ်းလီတႄႉတႄႉ။ တၢင်းႁူႉတၢင်းႁၼ်ႁဝ်းၶႃႈၵေႃႈ ၽိူမ်ႉၶိုၼ်ႈမႃး၊ ယဝ်ႉၵေႃႈ ၸႂ်ႁဝ်းၶႃႈၵေႃႈၼိမ်၊ ၸႂ်ႁဝ်းၶႃႈၵေႃႈ မီးသမႃႇထိၶႃႈၼေႃႈ။ ၶိုၵ်ႉၶႅမ်ႉၶႃႈ ၵၢၼ်ဢၢၼ်ႇလိၵ်ႈဢၢၼ်ႇလၢႆး။ ၸူဝ်ႈထူဝ်းရသပ်းပေႃႇမႃးၼႆႉတႄႉ မၼ်းဢမ်ႇပေႃးၶႂ်ႈတၼ်းဢၢၼ်ႇလိၵ်ႈၵေႃႈၶႃႈ၊ မၼ်းလူတ်ႇတူၺ်းထူဝ်းရသပ်း လူတ်ႇတူၺ်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉၶႃႈၼေႃႈ။ ပေႃးႁႃႉ ႁဝ်းၶႃႈမေႃတူၺ်း ဢၼ်တီႈမီးပႁုသုတၼႆၵေႃႈ သမ်ႉလီၶႃႈၼေႃႈ။ ပေႃးၵႂႃႇလဵၼ်ႈ မဵဝ်းဢမ်ႇလႆႈလွင်ႈလႆႈတႃၵေႃႈ သမ်ႉဢဝ်ၽဝႁဝ်းၶႃႈ သုမ်းၸွမ်းၶႃႈၼေႃႈ။ ၵႂႃႇလဵၼ်ႈၵဵမ်းဝႃႈ ဢီႈသင်ဝႃႈၼႆ ပိူၼ်ႈဢဝ်ငိုၼ်းႁဝ်းၵႂႃႇပႅတ်ႈႁႂ်ႈမူတ်းၵေႃႈ သမ်ႉမီးၶႃႈၼေႃႈ။ ထူဝ်းရသပ်းၼႆႉၵေႃႈ ပဵၼ်လၢပ်ႇသွင်ၶူမ်းၶႃႈၼေႃႈ။ ပေႃးၶႃႈမေႃၸႂ်ႉမၼ်းၼႆၵေႃႈ မီးၽွၼ်းလီၶႃႈၼေႃႈ။ ပေႃးႁဝ်းဢမ်ႇမေႃၸႂ်ႉမၼ်းၵေႃႈ မီးၽွၼ်းၸႃႉၶႃႈၼေႃႈ။ ၵမ်ႈၽွင်ႈၵေႃႈ မေႃၸႂ်ႉထူဝ်းရသပ်း ပဵၼ်မိုဝ်း ပဵၼ်ၽွၼ်းလီၶႃႈၼေႃႈ။ ၶၢႆၶွင်ဢွၼ်ႊလၢႆႊဝႃႈ တင်ႈၶႃႈႁႂ်ႈမၼ်းလႆႈငိုၼ်းဝႃႈ ၼႆၸိူင်ႉၼႆၶႃႈၼေႃႈ။ လူင်းၽဵတ်ႉ လူင်းလၢႆး လူင်းတိၵ်ႉတွၵ်ႉ လူင်းယူႇထုပ်ႉၵႂႃႇ ႁႂ်ႈမၼ်းပေႃးလႆႈငိုၼ်းလိူၼ်ၶိုၼ်ႈမႃးၼႆ ၵမ်ႈၽွင်ႈလႆႈလိူၼ်ပဵၼ် 4-5 မိုၼ်ႇ 6-7 မိုၼ်ႇ ပဵၼ်သႅၼ်ၵေႃႈမီးၶႃႈၼေႃႈ။ ဢၼ်ၼၼ်ႉလႄႈဝႃႈ ၶဝ်ၸဝ်ႈၵေႃႈၵျၢတ်ႈတႄႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ၸဝ်ႈလုင်းသႅင်ၸိုၼ်ႈၼႆႉ ပဵၼ်ၵူၼ်းၸႃႇတိတၢင်ႉယၢၼ်း ပဵၼ်တႆးၵေႃႉၶွင်ၽူႈတႅမ်ႈၵႂၢမ်းႁဝ်းၶႃႈ ၸၢႆးၶမ်းလဵၵ်းၶႃႈၼေႃႈ။ မၼ်းၸဝ်ႈလႆႈသဵင်ႈၵၢမ်ႇသုတ်းမုၼ် လပ်းတႃလိုမ်းမိူင်းၵႂႃႇ မိူဝ်ႈပီ 2011 ယွၼ်ႉလူၺ်ႈ ယေႃးၵႃႇမရဵင်း ၵႅၼ်ႇသႃႇတီႈတပ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ သေလၢႆတႄႉတႄႉၶႃႈၼေႃႈ။ ဢႃႇယုမၼ်းၸဝ်ႈၵေႃႈ ပႆႇပေႃးၵႄႇတႄႉၶႃႈၼေႃႈ။ ဢႃႇယုမၼ်းၸဝ်ႈၵေႃႈ တိုၵ်ႉႁႃလႆႈမွၵ်ႈ ၵႃႈႁိုဝ်ၶႃႈၼႃႇ 60 ၶႃႈယဝ်ႉၼေႃႈ။ 61 62 မွၵ်ႈၵႃႈၼႆႉၵေႃႈ ဢမ်ႇႁူႉၶႃႈၼႃႇ။ ဝႃႈလႄႈၵေႃႈ ဢမ်ႇတၼ်းထိုင်ႁိုဝ် ဢမ်ႇတၼ်းလႆႈႁူႉတႄႉတႄႉၶႃႈၼေႃႈ။ ၼႆႉၵေႃႈ ယိၼ်းသေလၢႆမွင်ၸႂ် ၸွမ်းမွၵ်ႇႁူင်ၸဝ်ႈ ၽူႈမီးပိင်ႇၺႃႇတႆးႁဝ်း ၸဝ်ႈလုင်းသႅင်ၸိုၼ်ႈ ဢၼ်တီႈၶတ်းသၢင်ႈႁၢင်ႈပွင်သေလႄႈ မႃးပဵၼ်ၶၢဝ်ႇၽူႈတွႆႇႁွၵ်ႈယူႇဝၼ်းမိူဝ်ႈၼႆႉၶႃႈၼေႃႈ။ ဢၼ်ပဵၼ်ၶၢဝ်ႇၽူႈတွႆႇႁွၵ်ႈယူႇဝၼ်းမိူဝ်ႈၼႆႉၼႆႉ ဢၼ်ၵေႃႉၵေႃႇတင်ႈၶိုၼ်ႈမႃးၼႆႉ ပဵၼ်ၸဝ်ႈလုင်းသႅင်ၸိုၼ်ႈလႄႈတင်း ဢႃႇၸၢၼ်ႇၶိုၼ်းသႂ်ၼႆၶႃႈၼေႃႈ။ ၸဝ်ႈၶိုၼ်းသႂ်ၸႂ်ယဵၼ်ၼႆၶႃႈ။ ၼႆႉၵေႃႈ ႁဝ်းဢဝ်ၵုင်ႇဢဝ်မုၼ်ၶဝ်ၸဝ်ႈတႄႉတႄႉ လႆႈတင်ႈႁွင်ႈၵၢၼ်ၶၢဝ်ႇတႆးႁဝ်း တီႈပဵၼ်တၢင်းၵၢၼ်ၶိုၼ်ႈမႃး ပိုတ်ႇပၢင်ႇပိူင်းပၼ် ပီႈၼွင်ႉတႆးႁဝ်း ပေႃးလႆႈႁူႉလႆႈႁၼ် ၶၢဝ်ႇငၢဝ်း ၼႂ်းၸိုင်ႈတႆး ၼႂ်းမိူင်းၼွၵ်ႈမိူင်းၼႆၶႃႈၼေႃႈ။ ၵမ်းၼႆႉၼႆႉ တေမီးမွၵ်ႈၵႃႈၼႆႉၶႃႈၼေႃႈ။ လွင်ႈဝႃႈတႆးႁဝ်းၶႃႈ ယုမ်ႇယမ်ၽြႃးတြႃးသင်ႇၶႃႇလႄႈ ႁဵတ်းႁႂ်ႈမိူင်းတႆးႁဝ်းၶႃႈ ပဵၼ်ၶီႈၶႃႈမၢၼ်ႈၼၼ်ႉၶႃႈၼႃႇ။ ဢၼ်တီႈႁဝ်းၶႃႈပဵၼ်ၶီႈၶႃႈမၢၼ်ႈၼႆႉၼႆႉ ယွၼ်ႉပိူဝ်ႈဝႃႈ ႁဝ်းယုမ်ႇငၢႆႈၶႃႈၼေႃႈ၊ ႁဝ်းယုမ်ႇမၢၼ်ႈငၢႆႈၼႃႇ။ ၸဝ်ႈပၢၼ်ၸဝ်ႈၾႃႉႁဝ်းၶဝ်ၵေႃႈ ယုမ်ႇမၢၼ်ႈငၢႆႈၼႃႇၶႃႈၼေႃႈ။ မၢၼ်ႈၶဝ်မႃးပႅတ်ႈဢဝ်ႁဝ်းဝႃႈ တေႁူမ်ႈႁွမ်းၵၼ် 10 ပီ တေပၼ်မိူင်းတႆးလွတ်ႈလႅဝ်းၵွၼ်းၶေႃ ဢၼ်ဝႃႈမၼ်းၸႂ်ႈ မၢၼ်ႈၼႆႉ မၼ်းလႅၼ်ႁဝ်းမႃး ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽႆးၶႃႈၼေႃႈ။ ထိုင်မႃးပၢၼ်ၼႆႉ ႁဝ်းၶႃႈၵေႃႈ တိုၵ်ႉယုမ်ႇမၢၼ်ႈယူႇထႅင်ႈမႅၵ်ႉမႅၵ်ႉၶႃႈၼေႃႈ။ ဢၼ်တႆးႁဝ်းတေႃႇတႆးႁဝ်း လီယုမ်ႇၵၼ်သမ်ႉယုမ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ လွႆတႆးလႅင်းဝၢၼ်ႈႁႆးႁဝ်းၶႃႈ ပေႃးလီယုမ်ႇယမ်ၼပ်ႉထိုဝ်ၵၼ်ႁေ ၶဝ်ႈႁူမ်ႈပဵၼ်တပ်ႉသိုၵ်းၸိုင်ႈတႆးဢၼ်လဵဝ်ၵၼ်။ ဢၼ်ၼႆႉ လွင်ႈၸမ်ၸႂ် လွင်ႈယုမ်ႇယမ်ၵၼ်သမ်ႉဢမ်ႇသၢင်ႈၶႃႈၼေႃႈ။ ဢၼ်ပေႃးဝႃႈမၢၼ်ႈႁွင်ႉမႃးၼႆတႄႉ လႅၼ်ႈၵႂႃႇၼေႇပျီႇတေႃႇတိၵ်းတိၵ်းၶႃႈၼေႃႈ။ လႅၼ်ႈၵႂႃႇၼေႇပျီႇတေႃႇတိၵ်းတိၵ်း ၼၼ်ႉၶႃႈယဝ်ႉ။ ႁဝ်းၶႃႈတႆးၼင်ႇၵၼ်ၼႆၼႆႉ ႁႂ်ႈပေႃးၶတ်းၶႅင်မၢၼ်ႈ ယိုဝ်းမၢၼ်ႈ တူပ်ႇမၢၼ်ႈၼႆၵေႃႈ ဢမ်ႇဝႃႈၵဝ်ႇၶႃႈၼႃႇ။ ႁဝ်းလူဝ်ႇလႆႈႁူမ်ႈႁွမ်းပဵၼ်ဢၼ်လဵဝ်ၵၼ် မိူၼ်ၸိူင်ႉၼင်ႇ ပီႈၼွင်ႉဝႃႉၶဝ်ၶႃႈၼေႃႈ။ ဝႃႉပွတ်းႁွင်ႇ ဝႃႉပွတ်းၸၢၼ်း ၶေႃႈသင်ႇမၼ်းမႃးတီႈလဵဝ်ၵၼ်ၶႃႈၼႃႇ။ မိူၼ်ၸိူင်ႉမႃးတီႈၸဝ်ႈပဝ်ႇယဵဝ်ႇသႅင် ပဝ်ႇယဵဝ်ႇသႅင် ယိပ်းၸိၵ်းမၼ်းၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈႁၼ်မႃး မိူဝ်ႈလိူၼ်ပူၼ်ႉၼႆႉ မီးပီႈၼွင်ႉတႆးႁဝ်း ဢဝ်လူင်းမႃး မိူၼ်ၸိူင်ႉၼင်ႇဝႃႈ မၼ်းသဵင်ႈၵၢမ်ႇၵႂႃႇၵေႃႈ လူႈလူႈၶႃႈၼေႃႈ။ တၢင်းပၢၼ်သၢင်းၶဝ်တႄႉၵေႃႈ ဢမ်ႇပိုၼ်ၽၢဝ်ႇမႃးပဵၼ်တၢင်းၵၢၼ်တႄႉတႄႉဝႃႈဝႃႈၶႃႈၼေႃႈ။ ၵူၺ်းၵႃႈ ဝၢႆးသေ မၼ်းသဵင်ႈၵၢမ်ႇၵႂႃႇယဝ်ႉ ဢၼ်ၶိုၼ်ႈပုတ်ႈမၼ်းပဵၼ်ၽႂ်လႄႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ မီးၶၢဝ်ႇငၢဝ်းၶလိပ်ႉ ဢၼ်လုတ်ႈဢွၵ်ႇမႃးၶႃႈၼေႃႈ၊ ဢမ်ႇၸႂ်ႈဝႃႈ ၶၢဝ်ႇပဵၼ်တၢင်းၵၢၼ်ၶႃႈၼေႃႈ။ ၸဝ်ႈပဝ်ႇယဵဝ်ႇသႅင် လႆႈသဵင်ႈၵၢမ်ႇသုတ်းမုၼ်လႄႈ လပ်းတႃလိုမ်းမိူင်းၵႂႃႇ ဝႃႈၼၼ်ၶႃႈၼႃႇ။ ၵူၺ်းၵႃႈ ပီႈၼွင်ႉဝႃႉၶဝ် ဝႃႉပွတ်းႁွင်ႇ ဝႃႉပွတ်းၸၢၼ်း ပိူၼ်ႈပဵၼ်ဢၼ်လဵဝ်ၵၼ်၊ ပိူၼ်ႈမီးၽူႈၼမ်းၵေႃႉလဵဝ်ၶႃႈၼေႃႈ။ တႆးႁဝ်းၶႃႈၼႆႉၵေႃႈ မိူၼ်ၼၼ်ၼႃႇ၊ သင်ၸိူဝ်ႉဝႃႈ မိူင်းတႆးႁဝ်းၶႃႈ မီးၽူႈၼမ်းၵေႃႉလဵဝ် ၼႂ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ SSPP RCSS မိူင်းလႃး လႄႈ ပျီႇတူႉၸိတ်ႉ ၵူႈမူႇၵူႈၸုမ်းၼႆႉ ႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢဵၼ်ႁႅင်းႁဝ်းယႂ်ႇ ပေႃးၼႆၸိုင် တႃႇမၢၼ်ႈတေမႃးပေႉၶီႇၼဵၵ်း တဵၵ်းတဵင်ပေႉၵိၼ်ၵူၼ်းမိူင်းတႆးႁဝ်းလႄႈသင် တႃႇမၢၼ်ႈတေတဵၵ်းတဵင်ပေႉၵိၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈသင်ၼႆ မၼ်းပဵၼ်လႆႈၶႃႈ။ တူၺ်းဢဝ်ပီႈၼွင်ႉဝႃႉပၢင်သၢင်းၶဝ် ဢဵၼ်ႁႅင်းပိူၼ်ႈယႂ်ႇၶႃႈၼေႃႈ။ မၢၼ်ႈၸမ်ႁတ်းထူဝ်းသိုၵ်းလေႃႇတိုၵ်းၶဝ်ၶႃႈၼႃႇ။ မၢၼ်ႈၼႆႉ မိူဝ်ႈလဵဝ်ၼႆႉ ၼႂ်းၸႂ်မၢၼ်ႈတႄႉၵေႃႈ ၶႂ်ႈႁႂ်ႈမၼ်းလူႉမၼ်းလႅဝ်မၼ်းၵွႆၶႃႈ။ ၵူၺ်းၵႃႈ ပိူၼ်ႈႁၼ်ပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ်ၼႃႇ မၼ်းၸၢင်ႈလူႉၸၢင်ႈၵွႆ။ ၵူၺ်းၵႃႈ မၢၼ်ႈၼႆႉ တေၸႂ်ႉဢဵၼ်ႁႅင်းတပ်ႉသိုၵ်းလဵဝ်ၵႂႃႇလေႃႇတိုၵ်းဝႃႉၵမ်းသိုဝ်ႈၼႆ မၼ်းၵေႃႈဢမ်ႇႁတ်း ဝႃႉၵႂႃႇလေႃႇတိုၵ်းဝႃႉၵမ်းသိုဝ်ႈၼႆၼႆႉ ၵွပ်ႈပိူဝ်ႈဝႃႈ ဝႃႉၼႆႉ ႁၢင်ႈဢိင်ၶႄႇဝႆႉၶႃႈၼႃႇ။ မၼ်းၼႃႇ မီးတီႈၸႂ်ယႂ်ႇဢႃးၵူဝ်းၶႄႇၶႃႈၼႃႇ ဝႃႉၼႆႉ။ ပေႃးဝႃႈမၢၼ်ႈၵႂႃႇတိုၵ်းမၼ်းၼႆ ပေႃးၶႄႇဢမ်ႇႁၢၼ်ႉၸႂ်ၼိူဝ်မၢၼ်ႈၼႆ ၶႄႇၼႆႉ တေပၼ်ႁႅင်းဝႃႉတူပ်ႇမၢၼ်ႈ ယဝ်ႉၵေႃႈ တေပိၵ်ႉပႅတ်ႈပၢႆးမၢၵ်ႈမီးမၢၼ်ႈၶႃႈၼေႃႈ။ တေပိၵ်ႉပႅတ်ႈၸွမ်းလႅၼ်လိၼ် ႁႂ်ႈၶူဝ်းၵုၼ်ႇၵႃႉတၢင်းၶၢႆ တႃႇတေတေႃႉၶဝ်ႈမိူင်းၶႄႇမိူင်းမၢၼ်ႈ ၸိူဝ်းၼႆႉၵေႃႈ ၶႄႇၶဝ်တေပိၵ်ႉပႅတ်ႈႁႂ်ႈၼႆၵေႃႈ ႁဵတ်းႁႂ်ႈမၢၼ်ႈၶဝ်တုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၶႃႈၼေႃႈ။ ပေႃးဝႃႈမၢၼ်ႈၼႆႉ မၼ်းၸၢင်ႈၵႂႃႇၶၢႆပၼ်တၢင်ႇဝၢၼ်ႈတၢင်ႇမိူင်းၶႃႈလူး ၵုၼ်ႇၵႃႉတၢင်းၶၢႆမၼ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းယိုတ်းဢမ်းၼၢတ်ႈၶိုၼ်ႈမႃး ၸဵမ်မိူဝ်ႈ 1962 ၶႃႈၼေႃႈ။ မိူင်းယူးရူပ်ႉ ဢမေႇရိၵၢၼ်ႇၶဝ် ပိူၼ်ႈဢမ်ႇပိုတ်ႇပၼ်မၼ်း လွင်ႈပၢႆးမၢၵ်ႈမီးၶႃႈၼႃႇ။ လိူဝ်သေၶၢႆပၼ်မိူင်းၶႄႇမိူင်းရတ်ႉသျႃး မၼ်းၸၢင်ႈၵႂႃႇၶၢႆပၼ်ၽႂ်ၶႃႈၼေႃႈ။ ယွၼ်ႉပိူဝ်ႈၼၼ် ထႅင်ႈလွင်ႈၼိုင်ႈ ဝႃႉၶဝ်ၵေႃႈ ဢဵၼ်ႁႅင်းယႂ်ႇႁေ ပေႃးမႃးတိုၵ်းဝႃႉ ၵမ်းၼႆႉ သိုၵ်းၵူႈမူႇၵူႈၸုမ်း ဢၼ်တီႈပိူၼ်ႈတေႁၢမ်ႈမၢၼ်ႈၼေႃႈ ၸိူဝ်းၼႆႉၵေႃႈ သမ်ႉၼိုင်ႈၶႅၼ်းလႆႈၸႂ်။ မိူၼ်ၸိူင်ႉၼင်ႇ ယၢၵ်ႈၶႅင်ႇဢေႇၶဝ် မိူဝ်ႈလဵဝ်ၼႆႉ တိုၵ်းမၢၼ်ႈ တင်းဝၼ်းတင်းၶိုၼ်းၶဝ်လူးၼႃႇ။ သိုၵ်းယၢင်း KNU ၶဝ် KNDF ၶဝ်ၸိူဝ်းၼႆႉ ၸုမ်း PDF ၶဝ်ၸိူဝ်းၼႆႉ ၶၢင်ၶဝ်ၸိူဝ်းၼႆႉ KIA ၸိူဝ်းၼႆႉ ယိုဝ်းမၢၼ်ႈဢဝ်ႁႅင်းတႃႇသေႇ။ ပေႃးဝႃႈ မၢၼ်ႈပိုတ်ႇပၢင်တိုၵ်းသိုၵ်းၸူးဝႃႉထႅင်ႈ ပေႃးၼႆၸိုင် မိူၼ်တင်းႁႃႁဝ်းသႂ်ႇႁူဝ်ၶႃႈၼေႃႈ။ ယႃႇပေဝႃႈ ပေႉဝႃႉ လိမ်ႇလီၼႆႉ ယွမ်းသုမ်းပၼ်ဝႃႉၶႃႈ။ ယႃႇပေဝႃႈ ဝႃႉၶႃႈၼႃႇ။ တွၼ်ႈၼၼ်ႉ တပ်ႉသိုၵ်းပလွင်ၶဝ် ၵူဝ်းၵၢင်ႉၶဝ် AA ၶဝ် သၢမ်ၸုမ်းၼႆႉ မႃးတိုၵ်းမၢၼ်ႈၼႆႉ မၢၼ်ႈပေႃးသုမ်းတပ်ႉ ပဵၼ်တပ်ႉ ပဵၼ်တပ်ႉ ပဵၼ်တပ်ႉၵႂႃႇ မိူင်းတႆးပွတ်းႁွင်ႇၼႆႉ တိူင်းသိုၵ်းလူင်လႃႈသဵဝ်ႈၼႆႉ ပေႃးၵူၼ်ႇပင်းလူလႅဝ်ၵႂႃႇၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈ ပိုတ်ႇပၢင်တိုၵ်းသိုၵ်းၸူးဝႃႉ ၵမ်းသိုဝ်ႈဝႃႈၼႆ မိူၼ်တင်းႁႃႁဝ်းသႂ်ႇႁူဝ်ၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႆႉၵေႃႈ လွင်ႈၼႂ်းမိူင်းမၢၼ်ႈၶႃႈၼေႃႈ။ လွင်ႈတႆးႁဝ်းၼႆႉ ၵႂႃႇၼပ်ႉယမ်ၽြႃး တြႃး သင်ႇၶႃႇလႄႈ ႁဵတ်းႁႂ်ႈမိူင်းတႆးႁဝ်းလႆႈတူၵ်းတႅမ်ႇတူၵ်းယွၼ်းၼႆႉ မၼ်းၸႂ်ႈ မၼ်းၵဵဝ်ႇၵပ်းၽူႈၼမ်းတႆးႁဝ်း ၵႂႃႇယုမ်ႇယမ်မၢၼ်ႈပူၼ်ႉတီႈဢႃႇလႃႇ။ ထႅင်ႈလွင်ႈၼိုင်ႈၵေႃႈ တႆးႁဝ်းယွမ်းမႃႇၼႃႉတေႃႇၵၼ် ဢမ်ႇႁူမ်ႈပဵၼ်တပ်ႉသိုၵ်းဢၼ်လဵဝ်ၵၼ် ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်ၶႃႈၼေႃႈ။ သွင်လွင်ႈၼႆႉၵူၺ်း။ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင်ၼႆႉ ၼႆႉ ၸိုဝ်ႈႁွင်ႉ ၼွင်ႉမီးၼႃး ၼႆၶႃႈၼေႃႈ။ ၼွင်ႉမီးၼႃးၼႆႉၵေႃႈ မၼ်းပဵၼ်ၼၢင်းသၢဝ်ႁၢင်ႈလီၼႃႇ ဢႃႇယု 26 ၼႆၶႃႈၼေႃႈ။ ပဵၼ်ၵူၼ်းၸႃႇတိတၢင်းၽယဝ်း ၼႆၶႃႈၼေႃႈ၊ တၢင်းဝၢၼ်ႈၵဵင်းၶမ်း ၼႆၶႃႈၼေႃႈ။ မၼ်းၼၢင်းၼႆႉ ပဵၼ်သၢႆၵၢၼ်မိၼ်ထႆး ၼႆၶႃႈၼေႃႈ။ ႁဵတ်းၵၢၼ်ၼႂ်းႁိူဝ်းမိၼ်ၶႃႈၼေႃႈ။ ဢၼ်တီႈပဵၼ်ၼၢင်းသၢဝ်ႁၢင်ႈလီလီ တႅင်ႇတူဝ်ႁၢင်ႈလီလီႁေၵေႃႈ ပေႃးၶိုၼ်ႈၵႂႃႇၼႂ်းႁိူဝ်းမိၼ်ၼႆႉ ပေႃးၵူၼ်းမႃးၶီႇႁိူဝ်း တႃႇတေၵႂႃႇမိူင်းမိူင်းၼႆႉ ၶဝ်တေလႆႈဢဝ်ၵႃႇၾႄးဝႃႈ ဢဝ်ၼမ်ႉဝႃႈ မႃးသိူဝ်ႇပၼ်ပိူၼ်ႈၼၼ်ႉၶႃႈၼႃႇ၊ ဢဝ်ၽႃႈဝႆႉမႃးပၼ်ပိူၼ်ႈ ႁူမ်ႇပိူၼ်ႈၼွၼ်းၵႂႃႇၼိူဝ်ၶိူင်ႈမိၼ်ၼၼ်ႉၶႃႈၼႃႇ။ ပေႃးဝႃႈ ၶိူင်ႈမိၼ်တေၶိုၼ်ႈၼႆ မၼ်းၼၢင်းၼႆႉၵေႃႈ တေၸႂ်ႉပိူၼ်ႈႁတ်း သၢႆဢႅဝ်ၼၼ်ႉၶႃႈ ၶဵမ်ၶတ်းၼၼ်ႉၶႃႈၼႃႇ၊ ၼင်ႇႁိုဝ်ပေႃးတေလွတ်ႈၽေးၼၼ်ႉၶႃႈၼႃႇ။ ပေႃးတေၵႂႃႇၺႃးလုမ်ႈဢႃႇၵၢတ်ႇ ဢၼ်ဝႃႈၼၼ်ႉၵေႃႈ တေပရၵၢတ်ႇၼႂ်းမႅပ်ႉႁေၵေႃႈ လၢတ်ႈဝႃႈ ႁႂ်ႈဢွၼ်ၵၼ်သႂ်ႇၶဵမ်ၶတ်းၵၼ်ဝႆႉသတိ တီႈၼႂ်းႁိူဝ်းမိၼ်ၵႆႉတူၵ်းလုမ်ႈဢႃႇၵၢတ်ႇၼႆ ၸိူင်ႉၼႆၶႃႈၼႃႇ။ မၼ်းပဵၼ်ၼၢင်းမဵဝ်းၼၼ်ႉၶႃႈ ၼၢင်းဢၼ်ၸွမ်းၶိူင်ႈမိၼ်ၼၼ်ႉ။ ပိူၼ်ႈႁွင်ႉ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ယၢင်ႇၶႃႈၵေႃႈ ၶႃႈပေႃးလိုမ်းၸိုဝ်ႈၼေႃႈ ဝႃႈၼႆ။ ယၢင်ႇတႄႉ ၶႃႈၵေႃႈပေႃးလိုမ်းဢႃႈ။ ပိူၼ်ႈႁွင်ႉဝႃႈ ၼၢင်းဢၼ်တီႈပေႃးရိၵၢၼ်ၼႂ်းသၢႆၵၢၼ်မိၼ်ၼႆႉၶႃႈၼႃႇ။ တွင်းဢႃႈ ၸိုဝ်ႈၼႆႉ မႃးဝႆႉႁႂ်ႈၵႂႃႇ ၼၢင်းဢၼ်လုမ်းလႃးၵူၼ်းၶႅၵ်ႇၼႆၼၼ်ႉၼေႃႈၶႃႈၼႃႇ။ ႁဵတ်းၼႆၶႃႈ ၵမ်းမႃး မၼ်းမီးၵူၼ်းၸၢႆးၵေႃႉၼိုင်ႈၶႃႈၼေႃႈ။ ၵူၼ်းၸၢႆးၵေႃႉၼိုင်ႈၼႆႉ ၸိုဝ်ႈႁွင်ႉဝႃႈ ဢူးထႆးၼႆၶႃႈၼေႃႈ။ ဢူးထႆးၼႆႉ ဢဝ်တီႈၼင်ႈၶႃႈၼေႃႈ တီႈၼင်ႈၼႆႉ သႂ်ႇၼႂ်းၵပဝ်ႇၶႃႈၼေႃႈ တႃႇပႅတ်ႇလုၵ်ႈၼႆႁႃႉ ဢမ်ႇႁူႉၶႃႈၼႃႇ တႃႇ 12 လုၵ်ႈၼႆၵေႃႈ ဢမ်ႇႁူႉၶႃႈၼႃႇ။ ဢဝ်ၵပဝ်ႇ ဢဝ်တီႈၼင်ႈၶႃႈၼႃႇ ၽႃႈတီႈၼင်ႈၼႆႉ သူင်ႇၵႂႃႇမိူင်းဢေႃးသတြေးလီးယႃးၼႆၶႃႈၼေႃႈ။ ၵႃႈသူင်ႇမၼ်းၼႆႉ 8,800 ဝၢတ်ႇၼႆၶႃႈ။ ထူဝ်းႁႃၼၢင်းၼၼ်ႉဝႃႈ တေဢဝ်ၵပဝ်ႇၼႆႉ သူင်ႇၵႂႃႇတီႈမိူင်းဢေႃးသတြေးလီးယႃးၼႆ ၵႃႈၶၼ်မၼ်းၼႆႉ 8,800 ဝၢတ်ႇၼႆ တေဢဝ်မႃးဝႆႉတီႈၶွၼ်ႇတူဝ်ႇ တီႈၼၢင်းၼႆႉယူႇၼႆၶႃႈၼေႃႈ တီႈၵုင်းထဵပ်ႈၼႆၶႃႈၼေႃႈ။ မၼ်းၼၢင်းၵေႃႈလႆႈႁပ်ႉႁူႉ ယဝ်ႉၵေႃႈ မီးၵူၼ်းဢူၼ်းငိုၼ်းၶဝ်ႈမႃးပၼ်တၢင်းဝၼ်းသီႇမၼ်းၼၢင်းၶႃႈၼေႃႈ။ မၼ်းၼၢင်းတႄႉၵေႃႈ ဢမ်ႇႁူႉဝႃႈ ၼႂ်းမီးယႃႈႁေႇရူဝ်ႇဢိၼ်းၶႃႈၼေႃႈ။ ႁေႇရူဝ်ႇဢိၼ်းၼႆႉၵေႃႈ ၵႃႈၼႃႇၼႆၶႃႈဝႃႈ 1 ၵီႇလူဝ်ႇၼႆႉ ပေႃးၵႂႃႇၽႅဝ်မိူင်းဢေႃးသတြေးလီးယႃးၼႆႉၵေႃႈ 11 လၢၼ်ႉဝၢတ်ႇ ငိုၼ်းထႆးၼႆၶႃႈၼေႃႈ ၵႃႈၶၼ်မၼ်း။ ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းသုင်ၼႃႇဢရၢႆးၼႆလႄႈ ၵူၼ်းၼႆႉ ၶႂ်ႈဢဝ်ၵႂႃႇၶၢႆၼၼ်ႉၶႃႈၼႃႇၼေႃႈ၊ ၶႂ်ႈဢဝ်ၵႂႃႇၶၢႆ။ ၵမ်းၼႆႉ မၼ်းၼၢင်းၼႆႉတႄႉၵေႃႈ ဢမ်ႇႁူႉဝႃႈ တၢင်းၼႂ်းမၼ်းမီးယႃႈႁေႇရူဝ်ႇဢိၼ်းၶႃႈၼေႃႈ။ မၼ်းမီးၵူၼ်းၸၢႆးၵေႃႉၼိုင်ႈၶႃႈၼေႃႈ သႂ်ႇမၢၼ်ႇတႃလမ်ႁေ ပိတ်းၼႃႈပိတ်းတႃႁေၶႃႈၼေႃႈ၊ တိုဝ်းမၢၵ်ႇႁူဝ်ၺႅပ်ႈႁေ သႂ်ႇၶူဝ်းလမ်ၵူၼ်ႈလမ် သႂ်ႇသွၵ်ႉတိၼ်ႁေၶႃႈၼႃႇ၊ သွၵ်ႉတိၼ်ၽႅၼ်ႇၶႃႈၼႃႇ။ ႁဵတ်းၼၼ်ႁေလႄႈ ဢဝ်မႃးၽၢၵ်ႇဝႆႉပၼ်တီႈႁွင်ႈမၼ်းၼၢင်းၶႃႈၼေႃႈ၊ တီႈၶွၼ်ႇတူဝ်ႇမၼ်းၼၢင်းယူႇသဝ်း ဢၽၢတ်ႉမႅၼ်ႉမၼ်းယူႇ။ မၼ်းၼၢင်းၵေႃႈ ဢဝ်သႂ်ႇလူတ်ႉၵဵင်ႇဢွၼ်ႇမၼ်းသေ ဢဝ်ၵႂႃႇတီႈၶူင်ႇႁိူဝ်းမိၼ်ၶႃႈၼေႃႈ၊ တႃႈႁိူဝ်းမိၼ် သုဝၼ်ႇၼၽုမ်းၶႃႈၼေႃႈ။ ယဝ်ႉၵေႃႈ လုၵ်ႉတီႈသုဝၼ်ႇၼၽုမ်းႁေ ဢဝ်ၵႂႃႇတီႈမိူင်းဢေႃးသတြေးလီးယႃးၶႃႈၼေႃႈ။ ၶိူင်ႈတူတ်ႇပိူၼ်ႈၼႆႉ ပိူၼ်ႈတူတ်ႇၼႆႉ ဢၼ်တိတ်းတိတ်းတိတ်းၼၼ်ႉၶႃႈၼႃႇ၊ ဢမ်ႇမေႃၶႃႈဝႃႈၼႃႇ၊ ဢမ်ႇမေႃ ပေႃးပဵၼ်ယႃႈမဝ်းၵမ်ၼႆၶႃႈၼႃႇ။ ၵူၺ်းၵႃႈ မၼ်းသမ်ႉလွတ်ႈၶူႈလင်မႃၼႆၶႃႈၼေႃႈ။ မႃမိူင်းဢေႃးသတြေးလီးယႃး မၼ်းၵဵင်ႇၼႃႇၶႃႈဝႃႈ၊ ပေႃးဝႃႈ ၽၢႆႇတူတ်ႇသွပ်ႇယႃႈမဝ်းၵမ်ၼႆၶႃႈၼႃႇ မၼ်းတေၼူမ်တူၺ်းၵူႈတီႈၵူႈတၢင်း မိူၼ်ၸိူင်ႉၼင်ႇ ၵပဝ်ႇထူင်ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ မႃတူဝ်ၼႆႉ ႁဝ်ႇဝူၵ်းဝူၵ်းဝူၵ်းၵႃႈၼႆႉၼႆ ဢမ်ႇၵႂႃႇတၢင်းလႂ်တႄႉ ပိူၼ်ႈၸႂ်ႉယႃႈတူၺ်းၼႃႇ။ ၽိူဝ်ႇမႃးယႃႈတူၺ်းၼႂ်းထူင်ၼႆႉ မီးယႃႈမႃႉ ဢမ်ႇၸႂ်ႈ မီးယႃႈႁေႇရူဝ်ႇဢိၼ်း တၢၼ်ႇ 1 ၵီႇလူဝ်ႇၼႆၶႃႈၼေႃႈ။ ၼၼ်ႉၵေႃႈ ပိူၼ်ႈၺွပ်းလႆႈမၼ်းၼၢင်းယဝ်ႉ ပိူၼ်ႈၶင်ဝႆႉတီႈမိူင်းဢေႃးသတြေးလီးယႃးၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈဝႃႈ ဢမ်ႇႁူႉ မၼ်းမီးၵူၼ်းၸၢင်ႈမၼ်းဢဝ်မႃးၼႆၵူၺ်းၶႃႈၼေႃႈ။ ဢပျၢတ်ႈတၢင်းၽိတ်းမၼ်းၵေႃႈ လႅပ်ႈတေဢမ်ႇပေႃးၼၵ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် ပိူၼ်ႈၺွပ်းတူဝ်မၼ်းၼၢင်းဝႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ ဢမ်ႇႁူႉ သင်ဝႃႈႁူႉၼႆၵေႃႈ မၼ်းတေဢမ်ႇတေႃႉမႃး။ ၵူၺ်းၵႃႈဝႃႈ မၼ်းၼၢင်းၼႆႉ မီးဢပျႃႇတၽိတိဝႃႈ တေဢမ်ႇလႆႈႁပ်ႉဢဝ်ၶူဝ်းၶွင်ၽႂ် ၶိုၼ်ႈၵႂႃႇတီႈၼိူဝ်ႁိူဝ်းမိၼ်ၼႆ ၼႂ်းပၵ်းပိူင် ၸဝ်ႈၶွင်ႁိူဝ်းမိၼ်ၶဝ် ပိူၼ်ႈမီးဝႆႉၶႃႈၼေႃႈ။ တေဢမ်ႇလႆႈႁပ်ႉၸၢင်ႈ ၶူၼ်ဢဝ်ၶူဝ်းၶွင်ၽႂ်ၵႂႃႇ ၶၢမ်ႈၵႂႃႇတၢင်ႇဝၢၼ်ႈတၢင်ႇမိူင်းၼႆ။ တႄႇဝႃႈ မၼ်းၼၢင်းၼႆႉၵေႃႈ သမ်ႉဢဝ်ၶူဝ်းၶွင်ၼႆႉ တၢင်ႇၵႂႃႇၶႃႈၼေႃႈ။ ဢၼ်ၼႆႉ မၼ်းၼၢင်းၼႆႉ ၽိတ်းၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈဝႃႈ သင်ၸိူဝ်ႉဝႃႈ မၼ်းၼၢင်းဢမ်ႇႁူႉ ဢဝ်ၶူဝ်းၶွင်ၵႂႃႇၵူၺ်းၼႆတႄႉၵေႃႈ ဢပျႃႇတၽိတ်းမၼ်းၵေႃႈ တေမဝ်ၶႃႈၼေႃႈ။ ၵူၺ်းၵႃႈ မၼ်းၼၢင်းၼႆႉၵေႃႈ တေလႆႈမႃးတေႃႇသူႈ လုမ်းတြႃးၼႂ်းသၢၼ်ထႅင်ႈၶႃႈၼေႃႈ။ ၵမ်းၼႆႉၼႆ ဢၼ်ဢူးထႆးၼႆႉၼႆၵေႃႈ ပၢႆႈတင်ႈတႄႇဢဝ်ဢယုတ်ႉထယႃးမႃးၶႃႈၼေႃႈ၊ မႃးတၢင်းပိတ်ႉသၼုလူၵ်ႈၼႆၶႃႈ။ မႃးၼွၼ်းတီႈပိတ်ႉသၼုလူၵ်ႈႁေ ၵမ်းၼႆႉ ၸဝ်ႈၼႃႈတီႈၶဝ်ၵေႃႈ တၢမ်းမႃးႁွႆးမၼ်းၶႃႈၼေႃႈ။ တူၺ်းတူၺ်းသွပ်ႇၸွမ်းၵွင်ႈမွင်းၸွၼ်းဝႃႈ မၼ်းၵႂႃႇသဵၼ်ႈတၢင်းလႂ် သဵၼ်ႈတၢင်းလႂ်ၼႆ။ မိူဝ်ႈမၼ်းယူႇတီႈဢယုတ်ႉထယႃးၼႆႉၵေႃႈ မၼ်းတေလူင်းသိုဝ်ႉၵိၼ်လုၵ်ႈၸိၼ်ႉ ၵၢင်ၶိုၼ်းလိုၵ်ႉလိုၵ်ႉ မွၵ်ႈ 10 မူင်း 11 မူင်းၶႃႈၼေႃႈ။ မၼ်းတေသႂ်ႇမၢၼ်ႇတႃႁေ ပိတ်းၽႃပိတ်းပၢၵ်ႇလမ်လမ်ႁေ တိုဝ်းမွၵ်ႇႁူဝ်ငႅပ်ႈႁေၼႆ ၼင်ႇႁိုဝ်ပေႃးပိူၼ်ႈပေႃးတေဢမ်ႇႁၼ်မၼ်း ဢမ်ႇႁူႉၸၵ်းမၼ်းၶႃႈၼေႃႈ။ မၼ်းၵေႃႈဢမ်ႇပေႃးသူႈလၢတ်ႈတေႃႇၽႂ် ယဝ်ႉၵေႃႈ မၼ်းၵေႃႈတေယူႇငႅပ်ႈငႅပ်ႈ ႁင်းၵူၺ်းမၼ်း တေဝၢႆႇၼႃႈၵႂႃႇတၢင်ႇတၢင်းႁေၼႆ တေဢမ်ႇတူၺ်းၼႃႈပိူၼ်ႈၶႃႈၼေႃႈ။ ႁဵတ်းၼႆ သင်ၸိူဝ်ႉဝႃႈ ဢမ်ႇမႃးယွပ်းလႆႈႁဵတ်းၼႆ ပိူၼ်ႈပႆႇႁူႉဝႃႈ ပဵၼ်ၵူၼ်းၵႃႈယႃႈမဝ်းၵမ်ၵွၼ်ႇၶႃႈၼေႃႈ။ ၵမ်းၼႆႉ မၼ်းၼႆႉၵေႃႈ ႁဵတ်းၼႆမႃးၼႆႉ သၢမ်ပွၵ်ႈယဝ်ႉၼႆၶႃႈၼေႃႈ တီႈသူင်ႇယႃႈႁႄႇရူဝ်ႇဢိၼ်းၼႆၶႃႈၼေႃႈ။ ၵူၺ်းၵႃႈ ပွၵ်ႈထီႉၼိုင်ႈ ပွၵ်ႈထီႉသွင်မႃးၼႆႉ ဢမ်ႇဢွင်ႇၼႆၶႃႈၼေႃႈ။ ပွၵ်ႈထီႉသွင်မႃးၼႆႉ ၼၢင်းႁိူဝ်းဝိၼ်တႃႇၵေႃႉၼိုင်ႈၼႆႉ ဢမ်ႇႁပ်ႉၼႆၶႃႈၼေႃႈ။ ဢမ်ႇႁပ်ႉယဝ်ႉၵေႃႈ မၼ်းၵေႃႈၶိုၼ်းဢဝ်မိူဝ်း ၶိုၼ်းယဝ်ႉၵေႃႈ မိူဝ်းယႃႈလူႉလႅဝ်ပႅတ်ႈၼႆၶႃႈၼေႃႈ။ ပွၵ်ႈထီႉသၢမ်ၼႆႉတႄႉၵေႃႈ ၼွင်ႉမီးၼႃးၼႆၶႃႈၼေႃႈ ဢဝ်ၵႂႃႇၶႃႈၼေႃႈ။ မိူဝ်ႈလဵဝ် ၼွင်ႉမီးၼႃးၵေႃႈ ထုၵ်ႇၺႃးယွပ်းဝႆႉယူႇၶႃႈၼေႃႈ။ တီႈမိူင်းဢၼ်ၼႆႉၶႃႈ မိူင်းဢေႃးသတြေးလီးယႃးၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၵေႃႈ တေလႆႈပႂ်ႉတိတ်းတၢမ်းတူၺ်းၵၼ်ထႅင်ႈ ၵႂႃႇတၢင်းၼႃႈၼႆၶႃႈၼေႃႈ။ ၼႆႉၵေႃႈ ပဵၼ်ဝူတ်ႈဝဵၼ်းၵၢမ်ႇဢၼ်ၼိုင်ႈၶႃႈၼေႃႈ။ ၼွင်ႉမီးၼႃးၵေႃႈ တေဢမ်ႇလႆႈႁဵတ်းၵၢၼ်ၼႂ်းသၢႆၵၢၼ်မိၼ်ယဝ်ႉၶႃႈ။ သင်ၸိူဝ်ႉဝႃႈ ပွႆႇတူဝ်ဢွၵ်ႇမႃးယဝ်ႉၼႆၵေႃႈ တၢင်းသၢႆၵၢၼ်မိၼ်ၶဝ် ပိူၼ်ႈၵေႃႈတေဢမ်ႇဢဝ်ယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽိတ်းမႅၼ်ႈပၵ်းပိူင် ဢဝ်ၶူဝ်းၶွင်ၵူၼ်းတၢင်ႇၵေႃႉ ၶိုၼ်ႈၵႂႃႇၼိူဝ်ႁိူဝ်းမိၼ်ၼၼ်ႉၶႃႈ။ ႁဵတ်းႁႂ်ႈၸိုဝ်ႈသဵင်မိူင်းတႆးလႆႈလူႉ ႁဵတ်းႁႂ်ႈၸိုဝ်ႈသဵင်မိူင်းထႆးလႆႈလူႉလႄႈ ႁဵတ်းႁႂ်ႈၸိုဝ်ႈသဵင်သၢႆၵၢၼ်မိၼ်ထႆးလႆႈလူႉၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ လီဢီးလူၼွင်ႉမီးၼႃးၶႃႈၼေႃႈ။ ၵမ်းၼႆႉ ဢူးထႆးၼႆႉၼႆၵေႃႈ ပဵၼ်ၸၢဝ်းမူင်ႉၼႆၶႃႈၼေႃႈ။ ၵူၺ်းၵႃႈ ၸၢဝ်းမူင်ႉလႆႈဝတ်ႉပရႃႉၸႃးၸူၼ်းထႆးၶႃႈၼေႃႈ။ ၼႆႉၵေႃႈ ပိူၼ်ႈယွပ်းလႆႈ တမ်းရူတ်ႇၶဝ်ယွပ်းလႆႈမၼ်း တီႈရီႇသွတ်ႉတီႈၼိုင်ႈ ၼႂ်းဝဵင်းပိတ်ႉသၼုလူၵ်ႈၼႆၶႃႈၼေႃႈ။ မၼ်းဢၢင်ႈတေၶိုၼ်ႈမႃးတၢင်းၸင်ႇဝတ်ႉတၢၵ်ႇ ႁႂ်ႈၶဝ်ႈၵႂႃႇၼႂ်းမိူင်းမၢၼ်ႈ တၢင်းမျႃႉဝတီႇၼႆၶႃႈၼေႃႈ။ သင်မၼ်းလွတ်ႈၵႂႃႇ ၶဝ်ႈၵႂႃႇမိူင်းမျႃႉဝတီႇယဝ်ႉၼႆတႄႉၵေႃႈ ဢမ်ႇယွပ်းတူဝ်မၼ်းလႆႈယဝ်ႉၶႃႈ၊ ႁႃလၢႆသႅပ်ႇယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈယွပ်းတီႈတူဝ်မၼ်းလႆႈလႄႈ ပိူၼ်ႈၵေႃႈၸႅတ်ႈတွင်ႈထၢမ်ဝႃႈ ပဵၼ်ၽႂ်လၢႆလၢႆၵေႃႉၵဵဝ်ႇၶွင်ႈဢၼ်ၼႆႉ ပေႃးႁိုင်ပေႃးၼၢၼ်းၼႆၼႆၵေႃႈ ပိူၼ်ႈတေႁူႉလႆႈၵေႃႉၵဵဝ်ႇၶွင်ႈႁေလႄႈ ပိူၼ်ႈတေယွပ်းလႆႈတင်းမူတ်းၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈၼႆ ပေႃးဝႃႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ ယႃႇပေလိုမ်းတိတ်းတၢမ်းလႄႈ ယႃႇပေလိုမ်းသပ်ႉသၶရၢႆႉပၼ်ၶႃႈ ၸႂ်ၶမ်းလၢဝ်ၶႃႈၼေႃႈ။ ၼႂ်းႁိင်ႇသၢမ်လုၵ်ႈၼၼ်ႉၶႃႈၼေႃႈ ႁဝ်းၵူတ်းမႃးပုပ်ႉ ၼႂ်းႁိင်ႇဢၼ်ၼိုင်ႈၶႃႈၼေႃႈ မၼ်းတေဢွၵ်ႇမႃးႁိင်ႇသၢမ်လုၵ်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၵူတ်းပၼ်ထႅင်ႈလုၵ်ႈတၢင်းၼိူဝ်ၼၼ်ႉၼႆ ပွင်ႇဝႃႈႁဝ်းၶႃႈတိတ်းတၢမ်း ပေႃးမီးၶၢဝ်ႇမႂ်ႇမႂ်ႇၼႆ ၶႃႈၵေႃႈ ၸႂ်ၶမ်းလၢဝ်ၵေႃႈ တေမႃးတေႃႇတႆႇၶႆႈလၢတ်ႈၼႄပီႈၼွင်ႉႁဝ်းၶဝ်ထႅင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေယွၼ်းလိုဝ်ႈဝႆႉၵႃႈၼႆႉၵွၼ်ႇ။ ႁႂ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၸဝ်ႈ ၵူႈၶုၼ်ၵူႈၼၢင်းၶႃႈၼေႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ် ယႂ်ႇယႂ်ႇၼမ်ၼမ်ၵၼ် ၵူႈၵေႃႉၵူႈၸဝ်ႈ ႁႂ်ႈတိူဝ်ႉထီႇရၢင်းဝၼ်းထီႉ 1 ၵၼ်သေၵမ်းၼႆၶႃႈ။ မႂ်ႇသုင်ၶႃႈ။